ႁွတ်ႈထိုင်မႃးဝၼ်းထူၼ်ႈ 10 ပီသႃႇသၼႃႇပုတ်ႉထၸဝ်ႈ ႁိူင်းပိူင်းသႂ်မႃး ဝႃႈလႆႈ 2569 ဝႃႇ၊ လၵ်းၼီႈပီတႆး 2120 ပီၵေႃးၸႃႇသၵ်ႉရႄႇ 1387 ၶု၊ ႁေႇမၼ်ႇတႃႇဢုတု ၶၢဝ်းမႆႈ လိူၼ်ႁႃႈ လွင်ႈမႃး ဝႃႈလႆႈယူႇ ၵဝ်ႈၶမ်ႈ၊ ပီၶရိတ်ႉဝၼ်းထီႉ 10 လိူၼ်ဢေႇပရႄႇ ပီ 2026 ၼႂ်းပၢင်သၢင်ႈတိုဝ်းၵမ်တြႃး ဢၼတ်ႉတဝိပတ်ႉသၼႃႇ ၽႃႇဝၼႃႇ ႁႃႁၼ်ယွတ်ႈထမ်းဢၼတ်ႉတ ပွၵ်ႈၵမ်းထူၼ်ႈသီႇ တီႈဝတ်ႉဢၼတ်ႉတဝိပတ်ႉသၼႃႇၵမ်ႇမထၢၼ်း ဝၢၼ်ႈပူင်းလဝ်း ဢိူင်ႇမူၺ်ႇတေႃႇ ၽၢတ်ႇပူႇ ၸႄႈဝဵင်းၸဝ်ႈတရူင်း ၸႄႈတွၼ်ႈတူၼ်ႈတီး မိူင်းတႆးပွတ်းၸၢၼ်း ၼႆႉၵေႃႈပဵၼ်ၶၢဝ်းယၢမ်းၵၢင်ဝၼ်း ဢၼ်ႁဝ်းတေလႆႈဢွၼ်ၵၼ် သိုပ်ႇယၢင်ႈတၢင်းၶဝ်ႈသူးၼိပ်ႉပၢၼ်ႇ ဢေႃႈ ယၢင်ႈတၢင်းၶဝ်ႈသူးၼိပ်ႉပၢၼ်ႇၼႆႉ ၶၢဝ်းယၢမ်းဝၢႆး 1 မူင်း တေႃႇထိုင်ဝၢႆး 3 မူင်းၼႆႉ ၼႂ်းၶၢဝ်းတၢင်း 2 ၸူဝ်ႈမူင်း သွၼ်ၼႃႇရီႇ ဢၼ်ႁဝ်းတေလႆႈဢွၼ်ၵၼ် ၵျၢင်ႉတိုဝ်းၵမ် ဝႃႈ တူၺ်း ယၵ်ႉတူၺ်း ရုပ်ႈၼၢမ်ႇၶၼ်ႇထႃႇ တူၺ်းတီႈမၼ်းပဵၼ်ပရမတ်ႉ တီႈမၼ်းမီးတႄႉပဵၼ်တႄႉ တီႈပဵၼ်သဵတ်ႈၸႃႇတြႃး တီႈမၼ်းမီးတႄႉပဵၼ်တႄႉ ၵွပ်ႈၼၼ်လႄႈ ႁဝ်းလူဝ်ႇႁၢင်ႈႁႅၼ်း ၸိူင်ႉၼႆ ႁၢင်ႈႁႅၼ်း တူဝ်ႁဝ်း ၼၼ်ႉလႄႈ ႁဝ်းပေႃးတေသၢင်ႇထုၵ်ႇၼၼ်ႉၼႆၵေႃႈ ႁႂ်ႈႁဝ်းၼင်ႈၶႃၵႆႇၵူၼ်ႇလီလီၼႆႉ ၶႃၶႂႃထပ်းၶႃသၢႆႉ ၶႃသၢႆႉထပ်းၶႃၶႂႃၵေႃႈလႆႈ။ ယဝ်ႉၵေႃႈ မိုဝ်းသွင်ၶွၼ်တၢင်ႇဝႆႉၼိူဝ်တၵ်း ဝႆႉယဝ်ႉၼႆၵေႃႈ ဝႆႉတူဝ်ႁဝ်းသိုဝ်ႈသိုဝ်ႈ တေၶဵင်ႈပူၼ်ႉ တေယွၼ်ႇယၢၼ်းပူၼ်ႉ။ ပေႃးႁဝ်းၶဵင်ႈပူၼ်ႉတီႈၼႆၵေႃႈ မၼ်းၸင်ႇႁဵတ်းႁႂ်ႈႁဝ်းၵၼ်ႈသၼ်ႇ ဢဝ်သတိဢွၼ်ႁူဝ်ၵႂႃႇ။ ပေႃးႁဝ်းယွၼ်ႇယၢၼ်းပူၼ်ႉတီႈၼႃႇၼႆၵေႃႈ ၸင်ႇႁဵတ်းႁႂ်ႈႁဝ်းၶႂ်ႈလပ်းၶႂ်ႈၼွၼ်း ႁွင်ႉဝႃႈ သမႃႇထိဢွၼ်ႁူဝ်။ ဢၼ်ဢမ်ႇၶဵင်ႈပူၼ်ႉ ဢမ်ႇယွၼ်ႇယၢၼ်းပူၼ်ႉၼၼ်ႉ ပဵၼ်ပိင်ႇၺႃႇဢွၼ်ႁူဝ်။ ၵပ်းၵၢႆႇလူၺ်ႈၵၢၼ်ဝႆႉဝၢင်းတူဝ်ဝၢင်းၸႂ်ႁဝ်း ဢဝ်ပိင်ႇၺႃႇဢွၼ်ႁူဝ်။ ဢၼ်သၽႃႇဝပိူင်တႄႉ တီႈမၼ်းပေႃႇၵိူတ်ႇၶိုၼ်ႈပဵၼ်မႃးယဝ်ႉၼႆၵေႃႈ ဝူၼ်ႉဝၢင်းၸွမ်း တိုၼ်းဢၼ်ႁၼ်လႄႈ တိုၼ်းဢၼ်ဝူၼ်ႉ တိုၼ်းဢၼ်ဝူၼ်ႉလႄႈ ဢၼ်ႁၼ်ၼၼ်ႉ ႁဵတ်းၵၢၼ်ၸွမ်းၵၼ်ၵႂႃႇဢိတ်းၵွပ်ႈၼၼ်လႄႈၼႆ ႁႂ်ႈႁဝ်းလပ်းႁူၼိူဝ်ႉ ပိုတ်ႇဢဝ်ၺၢၼ်ႇပိင်ႇၺႃႇ ထွမ်ႇၶဝ်ႈၸႂ် လီလီယဝ်ႉလီလီ ႁဵတ်းၵျၢင်ႉတိုဝ်းၵမ်ၼမ်ၼမ်ၼႆႉ လပ်းတႃၼိူဝ်ႉ ယႃႇပေႁႂ်ႈႁဝ်းမိုၼ်းတႃ ႁႂ်ႈႁဝ်းလပ်းတႃၼိူဝ်ႉ ပိုတ်ႇတႃၼႂ်းၼၼ်ႉၼႃႇ လပ်းတႃၼိူဝ်ႉ ပိုတ်ႇတႃၺၢၼ်ႇ ပွင်ႇဝႃႈ ႁႂ်ႈႁဝ်းလပ်းတႃၼႆႉ ပေႃးႁဝ်းမိုၼ်းတႃၼႆႉ ႁဝ်းၵေႃႈႁၼ်တၢင်းၽိတ်း ႁဝ်းၵေႃႈတူၺ်းတၢင်းၽိတ်းပိူၼ်ႈ ၵွပ်ႈၼၼ်လႄႈႁဝ်းလူဝ်ႇတူၺ်းတၢင်းၽိတ်းႁဝ်း လူဝ်ႇတူၺ်းတူဝ်တူၺ်းၸႂ်။ ၵေႃႈၵိလေႇသႃႇၼႆႉ မၼ်းမီးတီႈပိူၼ်ႈ မီးတီႈႁဝ်းၼႆႉ ၽင်ဝႆႉၼႂ်းလိုၵ်ႉ ၼႂ်းရုပ်ႈၼၢမ်ႇၶၼ်ႇထႃႇၶွင်ႁဝ်းၼႆႉ ႁဝ်းသမ်ႉၶိုၼ်းလူဝ်ႇႁႃလၢႆးၵွၵ်းဢွၵ်ႇ တီႈမၼ်းႁပ်ႉႁူႉလႆႈ လီလီငၢမ်းငၢမ်းၼၼ်ႉ။ ၸင်ႇဝႃႈ ႁူဝ်လူင်ငဝ်ႈပိုင်ႈမၼ်းၼၼ်ႉၼႆႉ ဢမ်ႇပႆႇႁၼ်ၸဵပ်း ဢမ်ႇပႆႇႁၼ်တုၵ်ႉၶ ဢမ်ႇပႆႇပွင်ႇၸႅင်ႈလႅင်းၸႂ် ဢၼတ်ႉတလီလီ တူဝ်ၼၼ်ႉၼႆႉၵေႃႈ ၸင်ႇႁဵတ်းႁိုဝ်ၼႆၵေႃႈ တူၺ်းတီႈလူမ်း တူၺ်းၸႂ် တီႈမၼ်းၶဝ်ႈဢွၵ်ႇယူႇၼႆႉ ဢမ်ႇၸႂ်ႈဝႃႈ တူၺ်းတေႃႇထိုင်ပေႃးယဝ်ႉ ဢမ်ႇၸႂ်ႈ ဢၼ်ၼႆႉၵေႃႈ တိတ်းၼင်ႇၵဝ်ႇ လူမ်းထူၺ်ႈၸႂ်ၼႆႉ တူၺ်းၸူဝ်ႈၵႅပ်ႉၸူဝ်ႈၶၢဝ်း 3 မိၼိတ်ႉ 5 မိၼိတ်ႉ ဢၼ်ၼၼ်ႉ ပေႃးတူၺ်းၵႂႃႇတူၺ်းမႃးၼၼ်ႉ ၸႂ်မၼ်းတေပိဝ်လႄႈသင် မၼ်းတေၸဵပ်းလႄႈသင် ပေႃးဝႃႈၸႂ်ပိဝ်မၼ်းၽုတ်းပေႃႇမႃးယဝ်ႉၼႆၵေႃႈဢဝ်လွင်ႈတၢင်းၸႂ်ပိဝ်ၼၼ်ႉၼႃႇ ၸႂ်ၽူင်ႉၸႂ်ပိဝ်ၼၼ်ႉၼႃႇ ဢဝ်ပဵၼ်တြႃး။ ပေႃးဝႃႈမၼ်းၸဵပ်း ပေႃးၵိူတ်ႇၶိုၼ်ႈပဵၼ်မႃးၵေႃႈ ဢဝ်လွင်ႈၸဵပ်းၼၼ်ႉၼႃႇ ပဵၼ်တြႃး။ ပေႃးမၼ်းလဵၼ်ႈယူႇၼႂ်းၸိၵ်းႁူဝ်တေႃႇပၢႆတိၼ်ၼႆႉ ဢၼ်လႂ်ၵေႃႈယဝ်ႉ ဢၼ်လႂ်မၼ်းႁႅင်းၼႃႇလိူဝ်ပိူၼ်ႈၼၼ်ႉ ဢဝ်ၼၼ်ႉပဵၼ်တြႃး။ ၵွပ်ႈပိူဝ်ႈၼၼ်လႄႈ ဢၼ်ပဵၼ်တြႃးၼႆႉ မၼ်းမီးၼႆႉ မၢင်ၽဝ်ႇမၢင်ပွၵ်ႈ ၽူဝ်ႁဝ်းထၢင်ႇဝႃႈ ႁဝ်းမႃးၼင်ႈတြႃးၼႆႉ ၸႂ်ဢမ်ႇၼိမ် ပဵၼ်တြႃးယူႇ ဢၼ်ၸႂ်ဢမ်ႇၼိမ်ၵေႃႈ မၼ်းပဵၼ်တြႃးၼၼ်ႉၵွပ်ႈၼၼ်လႄႈ ယွၼ်ႉသင်လႄႈ မၼ်းၼိမ်ၼႆ ႁဝ်းလူဝ်ႇႁူႉၸၵ်း ႁဵတ်ႇႁၢင်ႈဢဝ် ဢၵျွင်းမၼ်းၼႆႉ။ ၼၼ်ႉၵေႃႈ ႁဝ်းမႃးၼင်ႈ ႁဝ်းဝႃႈ မၼ်းၸဵပ်းၼႃႇ ၸဵပ်းၼႆႉ တေႁၢႆမိူဝ်ႈလႂ်ၵေႃႈ ဢမ်ႇႁူႉ။ ၼင်ႈတြႃးၵေႃႈ ၼင်ႈမႃး ႁိုင်ယဝ်ႉဝႃႈ ၸမ်တေယဝ်ႉဝႃႈ ၵေႃႈယင်းတိုၵ်ႉၸဵပ်းယူႇၼႆၵေႃႈ ႁဝ်းၵေႃႈ သမ်ႉတေထၢင်ႇၸိူင်ႉၼၼ်ၼႃႇ။လႄႈၵေႃႈ ပိူဝ်ႈတီႈတႄႉမၼ်းၵေႃႈ ၶႂ်ႈႁၼ်ၸဵပ်းၼၼ်ႉၼႃႇ။ မိူဝ်ႈႁဝ်းႁဵတ်းတႄႉၸဵပ်းဢႃႈ ၵေႃႈလႆႈထိုင်ပေႃးႁဝ်း ပေႃးယဝ်ႉၼႆၵေႃႈ မၼ်းၵေႃႈႁၢႆၸဵပ်းၼၼ်ႉ။ ၵွပ်ႈပိူဝ်ႈၼၼ် ၸဵပ်းၼႆႉ မၼ်းပဵၼ်ၶိူင်ႈတၢၼ်ႇ တီႈႁဝ်းသိုပ်ႇၵႂႃႇတၢင်းၼႃႈလႆႈထႅင်ႈ ဢႃႈ တီႈၵႂႃႇၼိပ်ႉပၢၼ်ႇၼၼ်ႉ ပေႃးဢမ်ႇႁၼ်တုၵ်ႉၶ ဢမ်ႇႁၼ်ၸဵပ်းၼမ်ၼမ် ဢမ်ႇၵႂႃႇလႆႈ။ႁၼ်သုၶၵေႃႈ ဢမ်ႇၵႂႃႇလႆႈ၊ ႁၼ်ဢုပဵၵ်ႉၶႃၵေႃႈ ဢမ်ႇၵႂႃႇလႆႈ။ လိူဝ်သေလူဝ်ႇႁၼ်တုၵ်ႉၶ၊ တုၵ်ႉၶမၼ်းသုတ်းယဝ်ႉ၊ ၸဵပ်းမၼ်းသုတ်းယဝ်ႉ၊ ဢတ်ႉတမၼ်းတူၵ်းယဝ်ႉ မၼ်းၸင်ႇတေထိုင်။ ပေႃးဢမ်ႇမီးႁႅင်းၸဵပ်း ႁႅင်းဝေႇတၼႃႇၼၼ်ႉၼႆၵေႃႈ တၢၼ်ႇႁဝ်းတေသိုပ်ႇၵႂႃႇတၢင်းၼႃႈၵေႃႈ ဢမ်ႇၸၢင်ႈသိုပ်ႇလႆႈဢႃႈ။ ပေႃးမိူၼ်ႁဝ်းယၢင်ႈတၢင်းၵႂႃႇၼၼ်ႉၼႃႇ ပေႃးႁဝ်းဢမ်ႇမီးႁႅင်းၼႆ ဢမ်ႇမီးထၢတ်ႈလိၼ်ၼမ်ႉလူမ်းၾႆး ၸွႆႈထႅမ်ႁႅင်းယဝ်ႉၼႆၵေႃႈ တၢၼ်ႇႁဝ်းတေသိုပ်ႇၵႂႃႇတၢင်းၼႃႈၵေႃႈ ဢမ်ႇၵႂႃႇလႆႈ ၵိုတ်းပႅတ်ႈဢႃႈ။ ပေႃးမိူဝ်ႈလႂ်လူမ်းထူၺ်ႈၸႂ်ၵိုတ်းပႅတ်ႈၼႆၵေႃႈ ဢမ်ႇၸၢင်ႈသိုပ်ႇၵႂႃႇလႆႈထႅင်ႈယဝ်ႉဢႃႈ မိူၼ်ၼၼ်ၼင်ႇၵဝ်ႇ။ ၸဵပ်းၼႆႉၵေႃႈ မိူၼ်ၼၼ်ၼင်ႇၵဝ်ႇ။ ပေႃးမိူဝ်ႈလႂ်မၼ်းၵိုတ်းပႅတ်ႈယဝ်ႉၼႆ မၼ်းၵေႃႈဢမ်ႇၸၢင်ႈၵႂႃႇထႅင်ႈယဝ်ႉ။ ၵွပ်ႈၼၼ်လႄႈ ၸင်ႇဝႃႈ ဢၼ်ႁဝ်းမႃးၼင်ႈတြႃးၼႆႉ ႁႂ်ႈမၼ်းပေႃးႁၼ်ၸဵပ်း ႁၼ်တုၵ်ႉၶၼၼ်ႉ မၼ်းၸင်ႇတေလႆႈသိုပ်ႇၵႂႃႇထႅင်ႈ။ ၵွပ်ႈပိူဝ်ႈသဵၼ်ႈတၢင်းသၢမ်သဵၼ်ႈၼၼ်ႉ ပေႃးႁဝ်းမိူဝ်းယူႇယဝ်ႉၼႆ ႁဝ်းတေၵႂႃႇတၢင်းလႂ်ၼႆ ၼႂ်းတုၵ်ႉၶ သုၶ ဢုပဵၵ်ႉၶႃႇၼၼ်ႉ တေလႆႈသိုပ်ႇၵႂႃႇတၢင်းလႂ်ၼႆ ၸင်ႇဝႃႈ ႁဝ်းလူဝ်ႇလႆႈလိူၵ်ႈသဵၼ်ႈတၢင်း တီႈမၼ်းပဵၼ်တုၵ်ႉၶဝေႇတၼႃႇၼၼ်ႉ။ သဵၼ်ႈတၢင်းဢၼ်တေၵႂႃႇၼၼ်ႉ မၼ်းတေလႆႈၸႂ်ႉၶၢဝ်းယၢမ်းယၢပ်ႇဢိတ်းၼိုင်ႈ၊ မၼ်းတေၸႂ်ႉၶၢဝ်းယၢမ်းၸဵပ်းဢိတ်းၼိုင်ႈ ၸိူင်ႉၼႆ။ ၵွပ်ႈပိူဝ်ႈၼၼ်ၼႆ တၢၼ်ႇႁဝ်းမႃးၼင်ႈၼႆႉ ႁၼ်ၸဵပ်းၵေႃႈလီ ၸႂ်ပိဝ်ၵေႃႈလီ၊ ဢမ်ႇႁၼ်ၸဵပ်းၵေႃႈလီ ၸႂ်ပိဝ်ၵေႃႈလီ ၸိူင်ႉၼႆ မၼ်းပဵၼ်တြႃးသဵင်ႈသဵင်ႈ ႁဝ်းလူဝ်ႇဢဝ်မေႃမႃးၸႂ်ႉ။ ၵွပ်ႈပိူဝ်ႈၼၼ်ၼႆ ပေႃးမၼ်းၸဵပ်းၼႆ ပေႃးမၼ်းဢဝ်ၸွမ်းၸႂ်ဝႃႈ ဝူၼ်ႉလွင်ႈၸႂ်ဝႃႈ ၵွပ်ႈပိူဝ်ႈၸႂ်ၼႆႉ မၼ်းယၢဝ်း မၼ်းၼမ်ၼႃႇ မၼ်းၽူင်ႉပိဝ်ၵႂႃႇ ၵႃႈဝႃႈၵႃႈပဵၼ်ၼႃႇ ပေႃးတေဢဝ်ၽုၼ်ႇမၼ်းဝႃႈတႄႉ ဢမ်ႇၸၢင်ႈလၢတ်ႈဢဝ်ဢႃႈ။ မိူၼ်ၼင်ႇၵူၼ်းၶီႇလေႃႉလႄႈ သဵၼ်ႈတၢင်းတီႈမၼ်းပဵၼ်ၽုၼ်ႇဝႆႉၼၼ်ႉ ၶီႇလေႃႉလႄႈသင် ၶီႇလူတ်ႉၶီႇၵႃးလႄႈသင်ၼႆႉ ပေႃးတေဢဝ်လွင်ႈတၢင်းၸႂ်ပိဝ်ဝႃႈၼႆႉ မိူၼ်ၽုၼ်ႇၼၼ်ႉ ႁဝ်းတေၵႂႃႇထတ်းသၢင်လႆႈၸိူင်ႉၼၼ် မၼ်းတေမီးပဵၼ်ၵႃႈႁိုဝ်ၼၼ်ႉ ၽုၼ်ႇဢၼ်ဝႃႈၼၼ်ႉ မၼ်းပဵၼ်မဵဝ်းဢၼ်ႁဵတ်းလႆႈယၢပ်ႇ မဵဝ်းဢၼ်ဝူၼ်ႉလႆႈယၢပ်ႇၼႃႇဝႃႈ မဵဝ်းၼၼ်ႉ။ ၵွပ်ႈပိူဝ်ႈၼၼ်လႄႈ ပေႃးဝႃႈမၼ်းၸဵပ်းမႃး မၼ်းတုၵ်ႉၶမႃးယဝ်ႉၼႆ ၸႂ်ၼႆႉမၼ်းတေဢမ်ႇၵႂႃႇ ဢမ်ႇၽူင်ႉၵႂႃႇတၢင်းၼွၵ်ႈဢႃႈ ဢမ်ႇၸၢင်ႈၵႂႃႇတၢင်းလႂ် လိူဝ်သေမႃးယူႇတီႈၼႆႈ။ ၵွပ်ႈပိူဝ်ႈၼၼ်ၼႆႉ ဢၼ်ၼႆႉမၼ်းပဵၼ်လၢႆးဢၼ်သၢင်ႇထုၵ်ႇ လၢႆးတီႈဢၼ်မၼ်းတေႁဵတ်းႁႂ်ႈႁဝ်းၸၢင်ႈၼိမ်လႆႈ တေႁဵတ်းႁႂ်ႈၸႂ်ၼႆႉ မၼ်းဢမ်ႇၽူင်ႉၵႂႃႇၵႃႈဝႃႈၵႃႈပဵၼ် တႃႇဢၼ်မၼ်းတေၸူႉႁႅင်း ၵိလေႇသႃႇ ႁႂ်ႈမၼ်းမႃးယူႇတီႈၼိုင်ႈတီႈလဵဝ်ၼၼ်ႉၼႆၵေႃႈ တႃႇႁဝ်းတေၽႃႇသပ်းတတ်းပႅတ်ႈလႄႈ ၽူတ်ႉၽႃႈဝၢင်းမၼ်းလႆႈၼႆႉ မၼ်းတေငၢႆႈလိူဝ်သေတၢင်ႇၸိူဝ်ႉတၢင်ႇလွင်ႈ။ ၵွပ်ႈပိူဝ်ႈၼၼ်ၼႃႇ ၸင်ႇဝႃႈ ပေႃးႁဝ်းၼင်ႈလႄႈ ၸဵပ်းမႃး တုၵ်ႉၶမႃးၵေႃႈ ယႃႇပေၵူဝ် ၸဵပ်းလႄႈတုၵ်ႉၶၼၼ်ႉ။ ၵွပ်ႈပိူဝ်ႈႁၼ်ၸဵပ်းၵေႃႈႁၼ်တုၵ်ႉၶ ႁၼ်တုၵ်ႉၶၵေႃႈႁၼ်တြႃး ႁၼ်တြႃးၼႆႉၵေႃႈလႆႈ ႁၼ်တြႃးၼႆႉၵေႃႈ ႁူႉၸၵ်းၽြႃးၼၼ်ႉၼႃႇ။ ပေႃးႁႃၸဵပ်း ႁၼ်ၸဵပ်း ႁူႉၸဵပ်း ႁပ်ႉၸဵပ်းလႆႈတိၵ်းတိၵ်းယဝ်ႉၼႆၵေႃႈ မၼ်းတေႁႃတြႃး ႁၼ်တြႃး လႆႈတြႃး ယဝ်ႉၵေႃႈပဵၼ်တြႃး တေလႆႈထူပ်းၺႃးတြႃး။ ပေႃးမၼ်းၽၢၼ်ႇၸဵပ်း ၽၢၼ်ႇတုၵ်ႉၶ ယိူၼ်ႉၸဵပ်း ယိူၼ်ႉတုၵ်ႉၶလႆႈၼႆၵေႃႈ မၼ်းၵေႃႈႁွတ်ႈထိုင်တီႈပဵၼ်သုၶတႄႉၼႃႇ။ ပေႃးဢၼိၸ်ႉၸသုတ်းယဝ်ႉၵေႃႈ ၼိၸ်ႉၸၵိူတ်ႇ၊ ပေႃးတုၵ်ႉၶသုတ်းၵေႃႈ သုၶၵိူတ်ႇ၊ ပေႃးဢၼတ်ႉတသုတ်းယဝ်ႉၵေႃႈ ဢမတၵိူတ်ႇ။ မၼ်းပဵၼ်တီႈဢၼ်တႅၼ်းၵၼ်လႆႈ ၸင်ႇဝႃႈ ၼႃႇမရူႇပင်ႇၼႃႇ။ ၼႃႇမရူႇပင်ႇ ဢၼိၸ်ႉၸင်ႇ ၶယထေႇၼ ၼိၸ်ႉၸင်ႇ ဝတ ၼိပ်ႉပႃႇၼင်ႇ၊ ၼႃႇမရူႇပင်ႇ တုၵ်ႉၶင်ႇ ၶယထေႇၼ သုၶင်ႇ ဝတ ၼိပ်ႉပႃႇၼင်ႇ၊ ၼႃႇမရူႇပင်ႇ ဢၼတ်ႉတႃႇ ဢသႃႇရၵထေႇၼ သႃႇရင်ႇ ဝတ ၼိပ်ႉပႃႇၼင်ႇ။ ၸင်ႇဝႃႈ ႁဝ်းမႃးယႅၵ်ႈတူၺ်း ၼႂ်းတူဝ်လႄႈၸႂ် ရုပ်ႈလႄႈၼၢမ်ႇၼႆႉ ၼႃႇမရူႇပင်ႇ ဢၼိၸ်ႉၸင်ႇ ဢမ်ႇမၼ်ႈဢမ်ႇၵိုမ်း မိူၼ်ယူႇတီႈၵဝ်ႇတီႈလဵဝ်၊ မၼ်းလႅၵ်ႈလၢႆႈၶၢႆႉၵိူင်းယူႇ ၵူႈမိုဝ်ႉၵူႈၶိင်ႇၵူႈၶၢဝ်းယၢမ်း။ ယွၼ်ႉပိူဝ်ႈဝႃႈ မၼ်းဢမ်ႇမၼ်ႈမၼ်းဢမ်ႇၵိုမ်းၼႆလႄႈ ၸင်ႇဝႃႈ ၶယထေႇၼ မၼ်းပဵၼ်ၽေးၽႆး လိူတ်ႇမႆႈႁၢဝ်ႈႁႅင်းၶႅၼ်ႇၼႃႇ၊ မၼ်းဢမ်ႇမီးၽေးၽႆးဢၼ်လႂ် တီႈဢၼ်မႃးလႆႈယုၵ်ႉၼၢမ်ႇၶၼ်ႇထႃႇတူဝ်ၼႆႉ ၸင်ႇဝႃႈ ၶယထေႇၼ။ ၼိၸ်ႉၸင်ႇ ဝတ ၼိပ်ႉပႃႇၼင်ႇ ၼႆ တီႈဢၼ်မၼ်ႈမၼ်ႈၵိုမ်းၵိုမ်းၼႆႉ မီးဢိူဝ်ႈ ပဵၼ်တီႈလႂ် ပဵၼ်ၼိပ်ႉပၢၼ်ႇ။ ၼႃႇမရူႇပင်ႇ တုၵ်ႉၶင်ႇ ၶယထေႇၼ ၼႆ ယွၼ်ႉဝႃႈ ၼၢမ်ႇလႄႈရုပ်ႈၼၼ်ႉ ဢမ်ႇမၼ်ႈၵိုမ်းလႄႈ ၸင်ႇလႆႈႁွင်ႉဝႃႈ မၼ်းပဵၼ်တုၵ်ႉၶ။ ၶယထေႇၼ ဢမ်ႇမီးတုၵ်ႉၶဢၼ်လႂ်မႃးတႅၵ်ႈၼိူင်းလႆႈ၊ တႃႇတေလႆႈမႃးတႅၵ်ႈၼိူင်းဢၼ်လႂ် ယုၵ်ႉၼၢမ်ႇမႃးၼႆႉ ဢမ်ႇမီးယဝ်ႉၼႆ။ တုၵ်ႉၶင်ႇ ၶယထေႇၼ သုၶင်ႇ ဝတ ၼိပ်ႉပႃႇၼင်ႇ ပေႃးမီးတုၵ်ႉၶၵေႃႈ သုၶၼႆႉမီးဢိူဝ်ႈ။ ပဵၼ်တီႈလႂ် ပဵၼ်ၼိပ်ႉပၢၼ်ႇ။ ၼႃႇမရူႇပင်ႇ ဢၼတ်ႉတႃႇ တူဝ်လႄႈၸႂ်ၼႆႉ မၼ်းဢမ်ႇၸႂ်ႈတူဝ်ႁဝ်း ဢမ်ႇၸႂ်ႈၸႂ်ႁဝ်းၼၼ်ႉၼႃႇ ႁဝ်းယၢမ်ႈၽိုၵ်းၵၼ်ယူႇ။ ၼႃႇမရူႇပင်ႇ ဢၼတ်ႉတႃႇ မၼ်းဢမ်ႇၸႂ်ႈၶွင်ႁဝ်းတႄႉ ဢၼတ်ႉတႃႇ။ ဢသႃႇရၵထေႇၼ ဢသႃႇၼႆႉ ပွင်ႇဝႃႈ မၼ်းဢမ်ႇမီးလွၼ်ႉမီးၵႅၼ်ႇ ပေႃးသႂ်ႇတၢင်းၼိူဝ် လၼ်ႇလူင်းတၢင်းတႂ်ႈ မိူၼ်ၼင်ႇဝူၵ်ႇမႆႉ ဢမ်ႇမီးတႃ ပေႃးသႂ်ႇဢဝ်ၵေႃႈ လူင်းၸွမ်း လူင်းၸွမ်း မိူၼ်ၼင်ႇတုမ်ၵူၺ်ႈ ဢမ်ႇမီးလွၼ်ႉ ပေႃးလွၵ်ႈလွၵ်ႈဢွၵ်ႇၵေႃႈ ဢမ်ႇမီးလွၼ်ႉမီးၵႅၼ်ႇသင်တႄႉ ၸင်ႇဝႃႈ ဢမ်ႇမီးလွၼ်ႉမီးၵႅၼ်ႇသင် ဢသႃႇရၵထေႇၼ။ သႃႇရင်ႇၼႆႉၼႃႇ ဢၼ်မီးလွၼ်ႉမီးၵႅၼ်ႇၼႆႉ မီးဢိူဝ်ႈ ဝတ ၼိပ်ႉပႃႇၼင်ႇ တီႈဢၼ်ဝူတ်ႈတုၵ်ႉၶၶၢၼ်ၸႂ် ၼႂ်းတၼ်ႇႁႃႇၵိလေႇသႃႇ ၶၢတ်ႇတူၵ်းမူတ်းသုတ်းသဵင်ႈၵႂႃႇယဝ်ႉၼႆႉ ပဵၼ်ၼိပ်ႉပၢၼ်ႇတီႈၵတ်းယဵၼ်ၼၼ်ႉ။ ၼိပ်ႉပႃႇၼင်ႇ ပရမင်ႇ သုၶင်ႇ ႁွတ်ႈၸွတ်ႇထိုင်ၵႂႃႇတီႈၼိပ်ႉပၢၼ်ႇယဝ်ႉဢႃႈ။ ၸင်ႇတေႁွင်ႉဝႃႈ မၼ်းၸင်ႇတေသုတ်းသဵင်ႈပဵၼ်ဢမတ ပေႃးၵိူတ်ႇၶိုၼ်ႈပဵၼ်မႃးၼႆႉ ႁွင်ႉဝႃႈ ႁဝ်းၵေႃႈတေၵႆႉလႆႈလဝ်ႈလႆႈလၢတ်ႈလႆႈႁေႃးယူႇ။ ၼႃႇမရူႇပင်ႇ ဢၼိၸ်ႉၸင်ႇ၊ ၼႃႇမရူႇပင်ႇ တုၵ်ႉၶင်ႇ၊ ၼႃႇမရူႇပင်ႇ ဢၼတ်ႉတႃႇ၊ ၼိၸ်ႉၸင်ႇ ဝတ ၼိပ်ႉပႃႇၼင်ႇ၊ သုၶင်ႇ ဝတ ၼိပ်ႉပႃႇၼင်ႇ၊ သႃႇရင်ႇ ဝတ ၼိပ်ႉပႃႇၼင်ႇ၊ ၼိပ်ႉပႃႇၼင်ႇ ပရမင်ႇ သုၶင်ႇ ၼႆႉ။ ဢၼ်ၼႆႉၵေႃႈ သမ်ႉၶိုၼ်းဢဝ်မႃးၸႂ်ႉၼႂ်းတီႈဢၼ်ႁဝ်းႁဵတ်းၵၢၼ်တြႃးၼႆႉၼင်ႇၵဝ်ႇ။ ဢၼ်ႁဝ်းဝူၼ်ႉလွင်ႈတူဝ်ၵေႃႈ မၼ်းပဵၼ်ယူႇ၊ ဝူၼ်ႉလွင်ႈၸႂ် ပဵၼ်ဝိၺ်ႇၺၢၼ်ႇ ပဵၼ်ၼၢမ်ႇ။ ဢၼ်ယုၵ်ႉလႄႈၼၢမ်ႇ တူဝ်လႄႈၸႂ်ၼႆႉ မၼ်းလႅၵ်ႈလၢႆႈယူႇတိၵ်းတိၵ်း ပဵၼ်တုၵ်ႉၶၶၢၼ်ၸႂ်။ တီႈလႅဝ် တီႈတႄႉၵေႃႈ လွင်ႈတၢင်းလႅၵ်ႈလၢႆႈလႄႈ လွင်ႈတၢင်းတုၵ်ႉၶၶၢၼ်ၸႂ်ဝႃႈတႄႉ မၼ်းတိုၼ်းပဵၼ်ၵၢၼ်ၶွင်မၼ်းယူႇယဝ်ႉ။ ၸႂ်ႈဝႃႈ လူဝ်ႇၵႂႃႇတွင်းၸွမ်းဝႃႈ ဢေႃႈ ဢၼ်ၼႆႉပဵၼ်ဢၼိၸ်ႉၸ ဢေႃႈ ဢၼ်ၼႆႉပဵၼ်တုၵ်ႉၶၵေႃႈ ဢမ်ႇၸႂ်ႈ လူဝ်ႇၵႂႃႇတွင်းၸွမ်းၸိူင်ႉၼၼ်။ ၶွင်ဝႃႈ ဢၼိၸ်ႉၸလႄႈ တုၵ်ႉၶၼႆႉ မၼ်းတိုၼ်းႁဵတ်းၵၢၼ်ယူႇႁင်းမၼ်း။ ၸွင်ႇဝႃႈ ဝၼ်းၼိုင်ႈဝၼ်းၼိုင်ႈ ၶိင်ႇၼိုင်ႈၶိင်ႇၼိုင်ႈ ၶၢဝ်းၼိုင်ႈၶၢဝ်းၼိုင်ႈၼႆႉ ဢမ်ႇမိူၼ်ၵၼ်။ ၵၢင်ၼႂ်ၵေႃႈ ပဵၼ်မဵဝ်းၼိုင်ႈပိူင်ၼိုင်ႈ၊ တႆးၶိုၼ်ႈမႃးၵေႃႈ ပဵၼ်မဵဝ်းၼိုင်ႈပိူင်ၼိုင်ႈ၊ ၵၢင်ဝၼ်းမႃးၵေႃႈ သမ်ႉပဵၼ်မဵဝ်းၼိုင်ႈပိူင်ၼိုင်ႈ၊ ၵၢင်ၶမ်ႈမႃးၵေႃႈ သမ်ႉပဵၼ်မဵဝ်းၼိုင်ႈပိူင်ၼိုင်ႈ၊ ပွၵ်ႈၼိုင်ႈပွၵ်ႈၼိုင်ႈၵေႃႈ ဢမ်ႇမိူၼ်ၵၼ်။ လွင်ႈတၢင်းတႅၼ်းႁဝ်းႁူႉဝႃႈ မၼ်းဢမ်ႇမိူၼ်ၵၼ်ၼၼ်ႉ မၼ်းတိုၼ်းပဵၼ်ဢၼိၸ်ႉၸဢႃႉ၊ မၼ်းတိုၼ်းပဵၼ်ဢမ်ႇမၼ်ႈၵိုမ်းယူႇၼႂ်းတူဝ်မၼ်းယူႇ။ တႄႇဝႃႈ မၼ်းၵေႃႈႁဵတ်းၵၢၼ်ၶွင်ဢၼ်မၼ်ႈၵိုမ်းယူႇၼႂ်းတူဝ်မၼ်းယူႇ။ ပေႉၶၢၼ်ၸႂ် ပေႉလိူဝ်ဢူၵ်းလိူဝ်ၸႂ် ပေႉတုၵ်ႉၶၸႂ်ၼႃႇ။ ဢၼ်မၼ်းပေႉၶၢၼ်ၸႂ် ပေႉတုၵ်ႉၶၸႂ် ပေႉလိူဝ်ဢူၵ်းလိူဝ်ၸႂ်ယူႇၼၼ်ႉၼႆႉ ယွၼ်ႉသင်ၼႆ ယွၼ်ႉပိူဝ်ႈဝႃႈ တီႈဢၼ်မၼ်းပဵၼ်ၸိူင်ႉၼၼ်ၼႆႉ မၼ်းၵေႃႈပဵၼ်တုၵ်ႉၶၼႂ်းတူဝ်မၼ်းယူႇယဝ်ႉ။ ဢၼိၸ်ႉၸလႄႈတုၵ်ႉၶၼႆႉ မၼ်းၵေႃႈႁဵတ်းၵၢၼ်ၶွင်ၼႂ်းတူဝ်မၼ်းယူႇယဝ်ႉ။ ၵူၺ်းၵႃႈ ပဵၼ်ဢၼ်မဵဝ်းဢၼ်ႁူႉယၢပ်ႇ ႁၼ်ယၢပ်ႇၼႃႇၼၼ်ႉၼႆႉ ဢၼ်မၼ်းပဵၼ်ယူႇမိူဝ်ႈလဵဝ်ၼႆႉ မၼ်းဢမ်ႇၸႂ်ႈၵဝ်၊ မၼ်းပဵၼ်သၽႃႇဝၶွင်ဢၼတ်ႉတ။ ၵွပ်ႈသင်လႄႈ မၼ်းပဵၼ်ဢၼတ်ႉတ၊ တီႈဢၼ်ႁဝ်းၵႂႃႇတိတ်းၸပ်းၵပ်းလွင်ႈလႂ်လွင်ႈၼိုင်ႈ တီႈဢၼ်မၼ်းပၼ်ႇယူႇၼႂ်း တီႈမေႃမဝ်တင်းမူတ်းတင်းသဵင်ႈ တိတ်းၸပ်းၵပ်းႁဝ်းမႃး ပီယၢဝ်းၶၢဝ်းႁိုင်ၼႆႉ ၵွပ်ႈပိူဝ်ႈဢတ်ႉတၼႆႉ မၼ်းတိတ်းၸပ်းၵပ်းမႃး ပီယၢဝ်းၶၢဝ်းႁိုင်။ ဢတ်ႉတၼွၵ်ႈ ဢတ်ႉတၼႂ်းၼႆႉ မၼ်းလဵၼ်ႈတႄႇၽင်ဝႆႉ ယူႇၵူႈၽၢႆႇၵူႈပၢႆး ၵူႈတီႈၵူႈတၢင်း ဝူၼ်ႉဢၼ်လႂ်ၵမ်းလႂ်ၵေႃႈ မၼ်းၵေႃႈၶဝ်ႈယင်ႇၵႂႃႇၸူး ၼႂ်းဢတ်ႉတပဵၼ်ငဝ်ႈတိၵ်းတိၵ်းဢႃႉ။ ဢတ်ႉတၼွၵ်ႈ ဢတ်ႉတၼႂ်း ႁဵတ်းၵၢၼ်ယူႇတိၵ်းတိၵ်းဢႃႉ။ ၵွပ်ႈပိူဝ်ႈၼၼ်လႄႈ ပေႃးမိူဝ်ႈလႂ်ႁဝ်းဢမ်ႇလိုမ်းဢၼတ်ႉတယဝ်ႉၼႆၵေႃႈ ပွင်ႇဝႃႈႁဝ်းပွႆႇဝၢင်း။ ၵၢၼ်ဢၼ်ႁဝ်းဝူၼ်ႉယူႇၼၼ်ႉ ဝူၼ်ႉၵေႃႉလႂ်ၵေႃႉၼိုင်ႈလႄႈသင် ဝူၼ်ႉၵူၼ်းၵေႃႉလႂ်ၵေႃႉၼိုင်ႈလႄႈသင် ဝူၼ်ႉၵူၼ်းဝၢၼ်ႈၼိုင်ႈဝၢၼ်ႈ ႁိူၼ်းၼိုင်ႈႁိူၼ်းၼိုင်ႈလႄႈသင် ဝူၼ်ႉၵူၼ်းဝၢၼ်ႈၼိုင်ႈဝၢၼ်ႈၼိုင်ႈလႄႈသင် မိူင်းၼိုင်ႈမိူင်းၼိုင်ႈလႄႈသင် လူၵ်ႈၼိုင်ႈလႄႈလူၵ်ႈၼိုင်ႈသင် ၸိူဝ်းၼႆႉ လႄႈဝႃႈမၼ်းပဵၼ်ဢတ်ႉတဢွၼ်ႁူဝ်ထူဝ်းၼႃႈလႄႈ ႁဵတ်းႁႂ်ႈမၼ်းဝူၼ်ႉ ႁဵတ်းႁႂ်ႈမၼ်းတိတ်း ႁဵတ်းႁႂ်ႈမၼ်းၸပ်း ႁဵတ်းႁႂ်ႈမၼ်းၵပ်းဢူဝ်ႈၸိုင်။ ၵွပ်ႈပိူဝ်ႈၼၼ် တီႈဢၼ်ႁဝ်းဝူၼ်ႉယူႇၼၼ်ႉ မိူၼ်ၼင်ႇႁဝ်းဝႅၵ်ႇၶွင်ၼၵ်းဝႆႉ။ ႁဝ်းဝူၼ်ႉၼမ်ၵေႃႈ တုၵ်ႉၶၼမ်၊ မႆႈၸႂ်ၼမ်ၵေႃႈ တုၵ်ႉၶၼမ်။ ဢၼ်ယွၼ်ႉပိူဝ်ႈၼၼ် ယွၼ်ႉပိူဝ်ႈဢၼ်လႂ်မၼ်းၼမ်ၵေႃႈ တုၵ်ႉၶၼမ်။ ပေႃးႁဝ်းပွႆႇဝၢင်းလႆႈၵေႃႈ မၼ်းၵေႃႈဝဝ်ၼၼ်ႉၼႃႇ၊ မိူၼ်ႁဝ်းဝႅၵ်ႇၶွင်ၼၵ်းဝႆႉၼႃႇ။ ႁဝ်းဝၢင်းလႆႈၵေႃႈ လီၶႃႈၼၼ်ႉ။ ပွင်ႇဝႃႈ ဢၼတ်ႉတၼႆႉ ပွင်ႇဝႃႈ ႁႂ်ႈႁဝ်းဝၢင်း၊ ယႃႇပေႁဝ်းယိုတ်းယပ်းၵပ်းမၼ်း။ တီႈတႄႉ မၼ်းဢမ်ႇၸႂ်ႈၶွင်ႁဝ်းတႄႉ၊ ယႃႇပေယိုတ်းယပ်းၵပ်းမၼ်းပူၼ်ႉတီႈ၊ ယႃႇပေထၢင်ႇယႂ်ႇပူၼ်ႉတီႈ၊ ယႃႇပေႁၵ်ႉတူဝ်ၵူဝ်တၢႆပူၼ်ႉတီႈ။ ၶွင်ဝႃႈ မၼ်းဢမ်ႇၸၢင်ႈပဵၼ်ၶွင်ႁဝ်းတႄႉ။ ထိုင်ၵမ်းလိုၼ်းသုတ်းမႃးၼႆၵေႃႈ ဢမ်ႇမီးဢၼ်လႂ်တေၵႂႃႇၸွမ်းႁဝ်းတႄႉ လိူဝ်သေၵၢၼ်လီလႄႈၵၢၼ်ႁၢႆႉ တီႈဢၼ်ႁဝ်းလႆႈႁဵတ်းဝႆႉၵၼ်ၼၼ်ႉ။ ပေႃးႁဝ်းပွင်ႇၸႅင်ႈလႅင်းၸႂ်ၸိူင်ႉၼႆယဝ်ႉၼႆၵေႃႈ ၵၢၼ်ယူႇၵၢၼ်သဝ်း ၵၢၼ်ဢၼ်တႃႇတေၵျၢင်ႉတိုဝ်းၵမ်ၵႂႃႇ တႃႇတေသိုပ်ႇၵႂႃႇတၢင်းၼႃႈၼႆႉ မၼ်းပဵၼ်ဢၼ်တီႈငၢႆႈပႅတ်ႈ၊ မၼ်းပဵၼ်တီႈဢၼ်ယၢပ်ႇ။ ဢၼ်မၼ်းယၢပ်ႇၼႆႉၵေႃႈ ပိူဝ်ႈႁဝ်းယင်းယုမ်ႇဝႃႈ မၼ်းပဵၼ်ၶွင်ႁဝ်းယူႇ၊ ႁဝ်းဢမ်ႇၽႃႇထႃႈမၼ်းလႆႈ။ မၼ်းတိတ်းၸပ်းၵပ်းႁဝ်းဝႆႉယူႇလႄႈ ႁဝ်းဢမ်ႇၶႂ်ႈၽႃႈၽၢတ်ႇမၼ်းလႆႈ။ မိူၼ်ၼင်ႇ ယၢင်တီႈမၼ်းၼဵဝ်ဝႆႉလႄႈ မၼ်းတိုၵ်ႉတိတ်းတိတ်းတိတ်းယူႇၼႃႇ၊ ဢမ်ႇၶႂ်ႈၽၢတ်ႇမၼ်းလႆႈ။ ၵွပ်ႈပိူဝ်ႈၼၼ် ႁဝ်းမႃးၽိုၵ်းၵျၢင်ႉတိုဝ်းၵမ်တြႃးၼႆႉ ၽိုၵ်းပုၼ်ႈတႃႇတေၽၢတ်ႇပႅတ်ႈ လွင်ႈဢၼ်ၼၵ်းလူင်ၼၼ်ႉ တီႈဢၼ်မၼ်းတိတ်းၸပ်းၵပ်းႁဝ်းဝႆႉၼၼ်ႉ။ ပေႃးႁဝ်းမေႃပွႆႇဝၢင်းယဝ်ႉၼႆ ဝၢင်းဢၼ်ဝႃႈၼႆႉ မၼ်း ပေႃးႁဝ်းဝၢင်းၵေႃႈ ႁူႉဝႃႈမၼ်းဝဝ်။ တီႈဢၼ်ႁဝ်းဢမ်ႇဝၢင်း ဢၼ်ႁဝ်းဝႅၵ်ႇၼႆႉ ပွင်ႇဝႃႈမၼ်းၼၵ်း ၼၵ်းတူဝ်ၼၵ်းၸႂ် ၼၵ်းၵႂႃႇၼၵ်းပႆ မၼ်းဢမ်ႇဝဝ်လႆႈၼၼ်ႉ။ ၵွပ်ႈပိူဝ်ႈၼၼ် ဢၼတ်ႉတၼႆႉ ပွင်ႇဝႃႈမၼ်းပဵၼ်ၵၢၼ်ပွႆႇဝၢင်း ပဵၼ်ၵၢၼ်ဝႅၵ်ႇဝႆႉ။ ဢတ်ႉတသမ်ႉဝႅၵ်ႇဝႆႉ ဢတ်ႉတ လေႃးၽ မႃႇၼၼႆႉ ဝႅၵ်ႇဝႆႉ။ ၼႂ်းၵိလေႇသႃႇ 10 တူဝ်ၼႆႉ ၶဝ်ဢွၼ်ၵၼ်ဝႅၵ်ႇဝႆႉ၊ ဢွၼ်ၵၼ်ယိုတ်းယပ်းၵပ်းမၼ်ႈဝႆႉ၊ ဢွၼ်ၵၼ်ထိင်းသိမ်းဝႆႉ။ ဢမ်ႇၶႂ်ႈပၼ် ဢမ်ႇၶႂ်ႈႁႂ်ႈ မၼ်းပဵၼ်ၸိူင်ႉၼႆ၊ ဢမ်ႇၶႂ်ႈပွႆႇ ဢမ်ႇၶႂ်ႈၽႃႈ ဢမ်ႇၶႂ်ႈဝၢင်းၼႆႉ မၼ်းပဵၼ်ၶွင်ၵဝ်ယူႇ၊ ၵဝ်ပဵၼ်ၶွင်မၼ်းယူႇ ၸိူင်ႉၼႆ။ မၼ်းပဵၼ်ၸိူင်ႉၼၼ်ၼႆလႄႈ ၸင်ႇဝႃႈႁဝ်းမႃးၽိုၵ်းဢၼတ်ႉတၼႆႉ မၼ်းမႃး ပေႃး ပေႃးမႃးတူၺ်းလီလီၼႆ တီႈဢၼ်မၼ်းတိတ်းၸပ်းၵပ်းဝႆႉယူႇ တီႈဢၼ်မၼ်းမီးလွင်ႈတၢင်းမႆႈၸႂ်ဝႆႉယူႇ ၸိူဝ်းၼႆႉ မၼ်းပဵၼ်တီႈဢၼ်ၶႂ်ႈဝႅပ်ႇ တီႈဢၼ်ၶႂ်ႈသိမ်းဝႆႉလႄႈ ဢမ်ႇၶႂ်ႈပွႆႇ ဢမ်ႇၶႂ်ႈၽႃႈၶႂ်ႈဝၢင်း မၼ်းပဵၼ်လွင်ႈတၢင်းဢၼ်ၼၼ်ႉလႄႈ ႁဵတ်းႁႂ်ႈမၼ်းပဵၼ်မႃးၸိူင်ႉၼၼ်။ ၵွပ်ႈပိူဝ်ႈၼၼ် ပေႃးမႃးၽိုၵ်းဢၼတ်ႉတၼၼ်ႉ ၸွင်ႇဝႃႈဢၼ်မၼ်းယမ်ယမ် ႁၼ်လႆႈငၢႆႈငၢႆႈၼၼ်ႉ ႁဝ်းဢမ်ႇလူဝ်ႇဝူၼ်ႉတီႈလႂ်ၵႆ တႃႇတေႁႂ်ႈၽႃႈဝၢင်းပႅတ်ႈလႆႈ လွင်ႈဢတ်ႉတတၢင်းၼွၵ်ႈၼၼ်ႉၼႆႉၵေႃႈ ၼင်ႈယူႇၼိမ်ၼိမ် ယႃႇပေၼိုင် ယႃႇပေတူင်ႉ ယႃႇပေၶၢႆႉ ယႃႇပေယၢႆႈ ၼင်ႈပဵၼ်ႁိုဝ်မီးႁိုဝ် ၸႂ်ပိဝ်ၵေႃႈဝူၼ်ႉၸွမ်းၸႂ် ၸႂ်ဢမ်ႇပိဝ် မၼ်းမႃးတီႈၸဵပ်းၵေႃႈဝူၼ်ႉၸွမ်းၸဵပ်း မႃးတီႈတူဝ်ၵေႃႈဝူၼ်ႉၸွမ်းတူဝ် ဢၼ်လႂ်မၼ်းႁႅင်းၼႃႇလိူဝ်ပိူၼ်ႈၼႆၵေႃႈ ဢဝ်ၼၼ်ႉပဵၼ်တြႃးၵႂႃႇ။ မၢင်ပွၵ်ႈၸႂ်ပိဝ်ၼႆႉႁႅင်းလိူဝ်ၸဵပ်းၵေႃႈ ဢဝ်ဢၼ်ၸႂ်ပိဝ်ၼၼ်ႉ ဝူၼ်ႉထတ်းတူၺ်းလီလီ။ သင်ဝႃႈၸဵပ်းၼၼ်ႉႁႅင်းလိူဝ်ၸႂ်ပိဝ်ၵေႃႈ ဢဝ်ၸဵပ်းၼၼ်ႉၼႃႇ ဢဝ်ပဵၼ်တြႃး။ သင်ဝႃႈတီႈမၼ်းမႃးၵႂႃႇၸဵပ်းတီႈၶႃတီႈမိုဝ်းယူႇၼႆႉ မၼ်းႁႅင်းလိူဝ်သေဢၼ်တၢင်ႇၸိူဝ်ႉတၢင်ႇလွင်ႈၼႆၵေႃႈ ဢဝ်တီႈၼၼ်ႉၼႃႇပဵၼ်တြႃး။ ဢၼ်လႂ်တီႈမၼ်းႁႅင်းၼႃႇလိူဝ်ပိူၼ်ႈၼႆႉ ဢၼ်ၼၼ်ႉပွင်ႇဝႃႈ တြႃးမၼ်းၵိူတ်ႇၶိုၼ်ႈတီႈၼၼ်ႈ။ ဢၼ်ၼၼ်ႉမၼ်းႁၢဝ်ႈႁႅင်းတီႈလႂ်ၼႆၵေႃႈ တြႃးၼႆႉမၼ်းၵိူတ်ႇၶိုၼ်ႈတီႈၼၼ်ႈ။ ႁဝ်းၸင်ႇတေဢဝ်မႃးဝူၼ်ႉထတ်းသၢင်လႄႈ ႁႂ်ႈမၼ်းပေႃးၽႃႈဝၢင်းလႆႈတႄႉ ႁူႉလွင်ႈဢၵျွင်းဢၵျူဝ်းမၼ်းတႄႉ ၵေႃႈဝူၼ်ႉယဝ်ႉဝူၼ်ႉထႅင်ႈ ႁၼ်ယဝ်ႉႁၼ်ထႅင်ႈ။ မိူၼ်ၼင်ႇႁဝ်းမႃးၼင်ႈ မၼ်းၵေႃႈၸဵပ်းတီႈၵူၼ်ႈလႄႈသင်၊ မၢင်ၵေႃႉၵေႃႈၸဵပ်းတီႈၽႃႇတိၼ်လႄႈသင်၊ မၢင်ၵေႃႉၸဵပ်းဢႅဝ်လႄႈသင်၊ မၢင်ၵေႃႉၸဵပ်းၶဝ်ႇလႄႈသင် ၸိူဝ်းၼႆႉ ပွင်ႇဝႃႈတြႃးၼႆႉမၼ်းမီးတီႈၼၼ်ႈၼႃႇ။ ပေႃးမၼ်းမႃးမိူဝ်ႈလႂ်ၵမ်းလႂ်ၼႆႉ ႁဝ်းဢမ်ႇၶႂ်ႈၶၢမ်ႇလႆႈဢႃႈ၊ ၶႂ်ႈၵူဝ်ၶႂ်ႈၵၢၼ်ႉပႅတ်ႈဢႃႈ။ ဢၼ်ၶႂ်ႈၵူဝ် ဢၼ်ၶႂ်ႈၵၢၼ်ႉ ဢၼ်ၶႂ်ႈၶၢမ်ႇလႆႈၼၼ်ႉၼႃႇ မၼ်းလူဝ်ႇတူၺ်းႁႂ်ႈမၼ်းပေႃးသုတ်း။ ၵွပ်ႈပိူဝ်ႈမၼ်းယင်းတိုၵ်ႉႁဵတ်းၵၢၼ်ယူႇၼႆႉ မိူၼ်ၼင်ႇ တေႃႈၼမ်ႉပႅတ်ႈ မိူၼ်ၼင်ႇ မေႃႈၼမ်ႉဢၼ်တီႈမၼ်း ႁွင်ႈၼမ်ႉတီႈမၼ်းမီးယူႇယႃႈယုၵ်းယၵ်းလႄႈ မီးၵူမ်ႇ မီးၶွင်တီႈမၼ်းၶမ်ဝႆႉမိူၼ်ၼၼ် ႁဝ်းသမ်ႉၶိုၼ်းလၢင်ႉ မိူၼ်ၼင်ႇၼမ်ႉမေႃႈႁၢမ်းၼၼ်ႉၼႃႇ မၼ်းမီးယၢင်ႇၶဝ်ႈၵႂႃႇၵူၺ်းၵူၺ်းၼႆႉ ပေႃးၵေႃႈပိူၼ်ႈဢဝ်မႆႉလႄႈသင် ဢဝ်ၶွင်တူႇၶွင်ၼဝ်ႈ ဢဝ်မၢၵ်ႇႁိၼ် ဢဝ်သၢႆးၸိူဝ်းၼၼ်ႉ ဝိုတ်ႉၶဝ်ႈၵႂႃႇ မိူၼ်ၼင်ႇႁဝ်းၵႂႃႇလၢင်ႉဢွၵ်ႇမႃး ႁႂ်ႈၼမ်ႉပေႃးၸိုၼ်ႈပွတ်ႇၶဝ်ႈသႂ်ႇ ပေႃးလႆႈၸႂ်ႉဢသုင်းလႆႈၶိုၼ်းၼၼ်ႉၼႆႉ ပေႃးလႆႈၸႂ်ႉဢၵျူဝ်းလႆႈၶိုၼ်း ဢၵျွင်းလႆႈၶိုၼ်းၼၼ်ႉၼႆႉၵေႃႈ ႁဝ်းတေလႆႈၶၢင်ႈလၢင်ႉၼမ်ႉမေႃႈ ႁႂ်ႈမၼ်းပေႃးၸိုၼ်ႈပွတ်ႇၶဝ်ႈသႂ်ႇ။ မိူၼ်ၼၼ်ၼင်ႇၵဝ်ႇ ဝေႇတၼႃႇတီႈမၼ်းပေႃႇၵိူတ်ႇၶိုၼ်ႈမႃး မၼ်းၵႂႃႇၸဵပ်းယူႇတီႈၵဝ်ႇတီႈလဵဝ်ၼၼ်ႉၼႆႉၵေႃႈ ႁဝ်းလူဝ်ႇၶတ်းၸႂ်လၢင်ႉ ႁႂ်ႈမၼ်းပေႃးၸိုၼ်ႈသႂ် ႁႂ်ႈမၼ်းပေႃးၸိုၼ်ႈပွတ်ႇၸိုၼ်ႈသႂ် ယႃႇပေမၼ်းမီးဢီႈသင်လွင်ႈၶွင်ႈၶမ်။ မိူဝ်ႈမၼ်းၸဵပ်း မၼ်းတိုၵ်ႉႁဵတ်းၵၢၼ်ယူႇၼႆႉ ပွင်ႇဝႃႈမၼ်းတိုၵ်ႉလၢင်ႉယူႇ မၼ်းတိုၵ်ႉလၢင်ႉ သၢင်ႈလၢင်ႉၼႂ်းမေႃႈၼမ်ႉ သၢင်ႈလၢင်ႉၼႂ်းႁွင်ႈၼမ်ႉ သၢင်ႈလၢင်ႉတီႈဢၼ်ဝူၺ်ႇဢၼ်ႁၢင်ႈဢၼ်ၸႃႉ တီႈမၼ်းၶမ်ဝႆႉယူႇ။ ပေႃးမၼ်းသၢင်ႈလၢင်ႉယဝ်ႉ မၼ်းၵေႃႈႁၢႆၵႂႃႇ ၸဵပ်းၼႆႉ။ ပေႃးမၼ်းၸဵပ်းႁၢႆ ႁဝ်းၵေႃႈ ဢဝ်ၵႂႃႇပဵၼ်တွၼ်ႈပဵၼ်တွၼ်ႈ ဝၢင်းၵႂႃႇပဵၼ်တွၼ်ႈပဵၼ်တွၼ်ႈ မိူၼ်ၼင်ႇပေႃးၶိုၼ်ႈလႆႈၵေႃႈ ၶိုၼ်ႈၵႂႃႇ ႁႃမၼ်းလွႆးလွႆး တေႃႇထိုင်ပေႃးထိုင်တီႈၸိၵ်းတီႈၸွမ်မၼ်းၼၼ်ႉ။ ၵူၺ်းၵႃႈ ယႃႇပေထွႆပွၵ်ႈၶိုၼ်းတၢင်းလင်ဢႃႈ။ ပေႃးၽၢၼ်ႇၶိုၼ်ႈၸၼ်ႉၼိုင်ႈ ႁဝ်းၵေႃႈၵႂႃႇသွင်ၸၼ်ႉ သၢမ်ၸၼ်ႉ သီႇၸၼ်ႉ ႁဵတ်းၸိူင်ႉၼႆၵႂႃႇတိၵ်းတိၵ်း ယႃႇပေထွႆၶိုၼ်ႈပွၵ်ႈတၢင်းလင်။ ႁဵတ်းဢီႈသင်ၵေႃႈ ႁဵတ်းႁႂ်ႈမၼ်းယဝ်ႉယဝ်ႉ၊ ႁဵတ်းၵၢၼ်ဢၼ်လႂ်ၵေႃႈ ၶဝ်ႈၸႂ်ၵၢၼ်ဢၼ်ၼၼ်ႉ၊ ႁဵတ်းၵၢၼ်ၵေႃႈ ယႃႇပေႁႂ်ႈမၼ်းၶၢင်ႉၶမ်ဝႆႉ။ ႁႂ်ႈႁဵတ်းၵၢၼ်ဢၼ်လႂ်ၼႆၵေႃႈ ႁႂ်ႈမၼ်းပေႃးယဝ်ႉၵၢၼ်ဢၼ်ၼၼ်ႉၵႂႃႇ။ ပေႃးမၼ်းယဝ်ႉၼႆၵေႃႈ မၼ်းႁဵတ်းႁႂ်ႈႁဝ်းမႆႈၸႂ်ၼၼ်ႉ။ ႁဝ်းၵေႃႈမႃးၸဵၼ်းၸႃးဝူၼ်ႉတူၺ်းလီလီ။ ႁဝ်းႁဵတ်းၵၢၼ်သင်ၵေႃႈယဝ်ႉ မိူၼ်ႁဝ်းပတ်းႁေႃပတ်းႁိူၼ်းၼႃႇ၊ ပေႃးပတ်းႁေႃယဝ်ႉ ၵိုတ်းၶိုင်ႈၵိုတ်းၵၢင် ဢဝ်ၸႂ်တိုၵ်ႉတိတ်းယူႇၼၼ်ႉ မႃးႁိူၼ်းမၼ်းပႆႇလႆႈၸတ်းပတ်းၸွတ်ႇပတ်းၸေးၼၼ်ႉၼႃႇ။ ႁဝ်းသၵ်ႉၽႃႈသၵ်ႉၶူဝ်းသၵ်ႉလဵင်းၵေႃႈမိူၼ်ၵၼ်ၼႃႇ။ ႁဝ်းတိုၵ်ႉၸေးမၼ်းဝႆႉၼႆႉ ႁဝ်းယင်းတိုၵ်ႉသၵ်ႉပႆႇယဝ်ႉလီၼႆႉ ၸိူင်ႉၼႆ။ ၵွပ်ႈပိူဝ်ႈၼၼ်ၼႃႇ ႁဵတ်းဢၼ်လႂ်ၵေႃႈ ႁဵတ်းႁႂ်ႈမၼ်းပေႃးယဝ်ႉၵႂႃႇမိူဝ်ႈလႂ်မိူဝ်ႈၼၼ်ႉ။ တႄႇဝႃႈ ႁဝ်းႁဵတ်းၵၢၼ်တြႃးၼႆႉၵေႃႈ မိူၼ်ၼၼ်ၼင်ႇၵဝ်ႇ ၼႂ်းၶၢဝ်းတၢင်း 2 ၸူဝ်ႈမူင်း 2 ၼႃႇရီၼႆႉ တူၺ်းၵႂႃႇလီလီ မၼ်းၸဵပ်းၵူၼ်ႈၶိုၼ်ႈမွႆႈၵႅၼ်ႇမႃးၸိူင်ႉႁိုဝ်ၵေႃႈယဝ်ႉ ဝူၼ်ႉဝၢင်း ပဵၼ်ဢၼတ်ႉတၵႂႃႇတိၵ်းတိၵ်းၼႆႉ ပွင်ႇဝႃႈ ႁဝ်းတိုၵ်ႉႁဵတ်းၵၢၼ်မၼ်းယူႇ မၼ်းၸဵပ်းႁႅင်းၸဵပ်းၵႄႇၼႆႉ ၸဵပ်းထိုင်ဢူၵ်းထိုင်ၸႂ်ၼႆႉၵေႃႈ ႁဝ်းၵေႃႈတူၺ်းမၼ်းၵႂႃႇ ထိုင်တီႈမၼ်းပေႃးၸဵပ်းၶႃ ၸဵပ်းဢႅဝ် ၸဵပ်းၶႃ ဢမ်ႇမီးဢႅဝ် ဢမ်ႇမီးၼႆႉ ၼႃႈတီႈပုၼ်ႈၽွၼ်းဢၼ်ႁဝ်းထုၵ်ႇတီႈႁၼ်ၼၼ်ႉ ႁၼ်ဢၼ်မၢၼ်ႇမႅၼ်ႈ ႁၼ်ဝႃႈဢမ်ႇမီးႁူဝ် မီးၶႃ မီးမိုဝ်း မီးတူဝ် တၢင်းႁၼ်ၽိတ်းသမ်ႉ ႁၼ်ဝႃႈမီးႁူဝ် မီးၶႃ မီးမိုဝ်း မီးတူဝ် မီးၸႂ် မီးၸဵပ်း တၢင်းႁၼ်ၽိတ်း။ ၵမ်းၼႆႉ တၢင်းႁၼ်မၢၼ်ႇမႅၼ်ႈသမ်ႉ ဢမ်ႇမီးႁူဝ် ၶႃ မိုဝ်း လႄႈ တူဝ် လႄႈ ၸႂ်ၼႆႉ ပေႃးဢမ်ႇမီး သမ်ႉပဵၼ်သင်ဢႃႈ ပဵၼ်ဢၼတ်ႉတ မၼ်းဢမ်ႇၸႂ်ႈၶွင်ၵဝ်။ ပေႃးမၼ်းမီးတႄႉၼႆ ႁဝ်းလူဝ်ႇသင်ႇမၼ်းလႆႈ ယႃႇပေမၼ်းၸဵပ်းၵူၼ်ႈၶိုၼ်ႈမွႆႈၵႅၼ်ႇ ပေႃးဢမ်ႇသင်ႇလႆႈ မၼ်းၶႂ်ႈပဵၼ်ႁိုဝ်ၵေႃႈ ပဵၼ်ၵႂႃႇ ၵႃႈဝႃႈၵႃႈပဵၼ်။ ၼႆႉပွင်ႇဝႃႈ သမ်ႇမႃႇတိတ်ႉထိ တၢင်းႁၼ်မၢၼ်ႇမႅၼ်ႈ ႁၼ်ဝႃႈဢမ်ႇမီးႁူဝ် မီးၶႃ မီးမိုဝ်း ဢမ်ႇၸႂ်ႈပဵၼ်ႁူဝ်ၵဝ် ၶႃၵဝ် မိုဝ်းၵဝ် တူဝ်ၵဝ်ၼႆႉ တၢင်းဝူၼ်ႉမၢၼ်ႇမႅၼ်ႈ ဝူၼ်ႉဝႃႈမၼ်းပဵၼ်ဢၼတ်ႉတ ဢမ်ႇၸၢင်ႈၵႂႃႇဢုပ်ႉပိူင်ႇၽွင်းငမ်းၼိူဝ်မၼ်းလႆႈ။ မၼ်းၶႂ်ႈမႃးၶိင်ႇလႂ်ၵေႃႈမႃး မၢင်ပွၵ်ႈၶႂ်ႈမႃးၵေႃႈမႃး မၢင်ပွၵ်ႈၶႂ်ႈမႃးၵေႃႈမႃး ဢဝ်ၸႂ်မၼ်းဝႃႈ တီႈတႄႉမၼ်း ႁဝ်းၵေႃႈလူဝ်ႇယူႇၵတ်းၵတ်းယဵၼ်ယဵၼ် မိူဝ်ႈမၼ်းမႃးၵေႃႈ ႁဝ်းၵေႃႈလူဝ်ႇႁူႉၸွမ်း တီႈမၼ်းမႃးယူႇၼၼ်ႉ မၼ်းမႃးယွၵ်ႇမႃးလႅၼ်ၸိူင်ႉႁိုဝ် တီႈႁဝ်းပဵၼ်ၸိူင်ႉႁိုဝ် ပေႃႇၸိူင်ႉႁိုဝ် မၼ်းတႄႉ ၶႂ်ႈႁဝ်းပၼ်ႁႅင်းဝႃႈပဵၼ်ၶွင်ႁဝ်း ႁဝ်းသမ်ႉလူဝ်ႇလႆႈၽိုၵ်းဝႃႈ မၼ်းဢမ်ႇၸႂ်ႈၶွင်ႁဝ်းၼႆႉ မၼ်းမႃးပႅတ်ႉမႃးလႅၼ်ၵူၺ်း မၼ်းၶႂ်ႈမႃးလွၵ်းလၢႆးလၢႆးလၢႆး ၶႂ်ႈမႃးလၢႆးသေႃးလၢႆးၸၢမ်းၵေႃႈ မၼ်းဢမ်ႇၸႂ်ႈၶွင်ႁဝ်းတႄႉၼႆႉ ထိုင်တီႈၵမ်းလိုၼ်းသုတ်းမႃး မၼ်းဢမ်ႇၸၢင်ႈႁဵတ်းႁိုဝ် ၵႃႈလႆႈပွၵ်ႈမိူဝ်းၶိုၼ်း မၼ်းမႃးယွၵ်ႇ လၢႆၽၢႆႇလၢႆပၢႆး ယွၵ်ႇၵူႈၸိူဝ်ႉၵူႈလွင်ႈ ပေႃးႁဝ်းပွင်ႇၸႅင်ႈလႅင်းၸႂ်ဢၼ်ၼႆႉ မၼ်းၵေႃႈၵႂႃႇႁင်းမၼ်းၼႆႉ ဢၼ်ၼိုင်ႈပေႃႇမႃးထႅင်ႈဢၼ်ၼိုင်ႈ ႁၢႆၵႂႃႇ ဢၼ်ၼိုင်ႈပေႃႇမႃးထႅင်ႈဢၼ်ၼိုင်ႈ ႁၢႆၵႂႃႇၸိူင်ႉၼႆ မၼ်းတေဢွၼ်လဵဝ် တင်ႈတႄႇႁူဝ်ထိုင်တိၼ်ၼႆႉ မၼ်းတေလႄႇၵႂႃႇလႄႇမႃးတိၵ်းတိၵ်းဢႃႈ။ မၼ်းၵေႃႈသေႃႇသူၼ်းဝႃႈပဵၼ်ၶွင်ႁဝ်းတိၵ်းတိၵ်းၵၼ်ၼႃႇ။ ၼင်ႇႁိုဝ်လႄႈ ႁဝ်းပေႃးတေၸွမ်း တီႈဢၼ်လွင်ႈတၢင်းဢၼ်မၼ်းသင်ႇလႆႈၼၼ်ႉ ပေႃးမိူဝ်ႈလႂ်ႁဝ်းဝူၼ်ႉဝၢင်းလႆႈ မၼ်းၸင်ႇတေပူၼ်ႉၼႃႇ။ ၼႂ်းၵႃႇယၼၵရၼႆႉ ပဵၼ်ၶွင်ၵႃႇယၼၶွၼ်းၼႆႉၼႃႇ ၼႂ်းမိူင်းၵႃႇယတူဝ်ၼႆႉၼႆႉ မၼ်းတေဢွၼ်ႁႂ်ႈႁဝ်းပေႃးလႄႇ ၸွတ်ႇလႄႇၸေး ၼႂ်းၵႃႇယတူဝ်ၼႆႉ။ ၵေႃႈၼႆ ပေႃးႁဝ်းပူၼ်ႉၼႂ်းမိူင်းၵႃႇယတူဝ်ၼႆႉၼႆႉ လႄႇပူၼ်ႉၼႂ်းမိူင်း ၸိတ်ႉတၸႂ် တီႈဢၼ်မၼ်းပဵၼ်ယူႇ ဢၼ်မၼ်းႁပ်ႉႁူႉႁပ်ႉႁွင်းဝႆႉယူႇၸိူဝ်းၼၼ်ႉ ၵူႈၸိူဝ်ႉၵူႈသမ်ႇသႅၼ်းပိူင် တီႈဢၼ်မၼ်းဝူၺ်ႇၽၢၼ်ႇဝႆႉ မိူၼ်ၼင်ႇမၼ်းတေၶႅမ်ႉ တေတွၼ်းလိူဝ်ၼႆႉထႅင်ႈၼႆႉ ၸႂ်ႁဝ်းၼႆႉၵေႃႈ ဝူၺ်ႇၽၢၼ်ႇၵႂႃႇ ၵူႈၸိူဝ်ႉၵူႈသမ်ႇသႅၼ်းပိူင်လႄႈ သေႃႇသူၼ်းမႃး ၵူႈၸိူဝ်ႉၵူႈလွင်ႈၵူႈမဵဝ်း။ ၵူၺ်းၵႃႈ ဢၼ်တီႈမၼ်းဝႃႈၼၼ်ႉ မဵဝ်းတီႈဢၼ်မၼ်းယဝ်ႉၵေႃႈယဝ်ႉ ဢဝ်ၶိုၼ်းလႆႈ၊ တီႈဢၼ်မၼ်းယင်းပႆႇထိုင်ၵေႃႈ ဢမ်ႇႁူႉလႆႈ။ ၸိူင်ႉၼႆ ႁဝ်းၵေႃႈသမ်ႉၶိုၼ်းမေႃဝူၼ်ႉထတ်းသၢင်တူၺ်း တီႈၼႂ်းမိူင်းၸႂ်တူဝ်ၼႆႉ ၼႂ်းမိူင်းၸႂ် လႄႈ ပေႃးတေပူၼ်ႉလႆႈ ၼႂ်းမိူင်းၸႂ်ႁဝ်းၵေႃႈ မၼ်းၵေႃႈၶႂ်ႈႁႂ်ႈႁဝ်းယူႇၼႂ်းၼႄႇမၼ်းၼႃႇ။ မၼ်းၵေႃႈဝႃႈ ၵူႈၸိူဝ်ႉၵူႈသမ်ႇသႅၼ်းပိူင် မၼ်းပဵၼ်မဵဝ်းၼၼ်ႉ ပဵၼ်မဵဝ်းၼႆႉ ၼႆႉ မၢင်ၽဝ်ႇမၢင်ပွၵ်ႈၼႆႉ ပေႃးထွမ်ႇမၼ်းၼႆႉ ပေႃးလိုမ်းပဵၼ်ၵမ်းပဵၼ်ၵမ်း ပေႃးလိုမ်းထဝ်ႈ လိုမ်းပဵၼ် လိုမ်းတၢႆ။ ထၢင်ႇဝႃႈ မိူၼ်ၼင်ႇၸႂ်ဝူၼ်ႉတႄႉၼႆႉ မိူၼ်ႁဝ်းဝူၼ်ႉၼၼ်ႉၼႃႇၼေႃႈ ဝူၼ်ႉၵႂႃႇ မၢင်ပွၵ်ႈ ပေႃးဝူၼ်ႉလွင်ႈလီၵေႃႈ ပေႃးပျေႃႇဝႆႉ ပေႃးဝူၼ်ႉလွင်ႈၶီၵေႃႈ မိူၼ်ၼင်ႇတီႈဢမ်ႇလီယူႇသေဢိတ်းဢႃႈ ၸူဝ်ႈလဵတ်ႉမိုဝ်းဢွၼ်ႇၵမ်းလဵဝ်ၵေႃႈ ပေႃးဢမ်ႇလီယူႇသေဢိတ်းဢႃႈ မိူၼ်ၼႃးလၢႆးလိပ်းဢႃႈ ပေႃးဝူၼ်ႉလွင်ႈၶီ ပေႃးဝူၼ်ႉလွင်ႈလီၼႆႉ ပေႃးမိူၼ်မိူင်းၽီ မိူၼ်ဝႃႈၼၼ်။ ၵူၺ်းၵႃႈ ပေႃးမၼ်းတိုၼ်ႇၶိုၼ်ႈမႃးတႄႉၼႆႉ ပေႃးမၼ်းၶုၵ်းၸႂ်လႆႈတႄႉ ဢၼ်တီႈၵဝ်ဝူၼ်ႉယူႇမိူဝ်ႈလဵဝ်ၼႆႉ ဢမ်ႇၸႂ်ႈလူးၼႆၼႆႉ မၼ်းပဵၼ်လွင်ႈထၢင်ႇၵူၺ်းလူးၼႆ မၼ်းပဵၼ်လွင်ႈဝူၺ်ႇၽၢၼ်ႇၵူၺ်းလူးၼႆ မၼ်းမီးၼမ်ႉမီးတူဝ်တႄႉလူးၼႆၼႆႉ ဢၼ်ၼႆႉ မၼ်းၼႆႉ ၸႂ်ပိူၼ်ႈႁွင်ႉ ၽဝင်ႇ ၽဝင်ႇၼႆႉ မၼ်းၶဝ်ႈၵႂႃႇတီႈၼၼ်ႈ ပေႃးမႃး ပေႃးၵေႃႈလိုမ်းၵႂႃႇပဵၼ်ၵမ်းပဵၼ်ၵမ်းၼၼ်ႉ ဝူၼ်ႉၵႂႃႇဝူၼ်ႉမႃးၵေႃႈ ပေႃးၵႂႃႇလွင်ႈပျေႃႇၵေႃႈ ပေႃးလိုမ်းတုၵ်ႉၶပႅတ်ႈၼၼ်ႉၼႃႇ ပေႃးၵႂႃႇလွင်ႈတၢင်းတုၵ်ႉၶတီႈမၼ်းပဵၼ်ယူႇၼႆႉ ပေႃးမိူၼ်ၼင်ႇၼႃးလၢႆးလိပ်းၼၼ်ႉ ၸႂ်ၼႆႉမၼ်းဝူၺ်ႇၽၢၼ်ႇတီႈၼႆႈ မၼ်းၶႂ်ႈၸၼ်ႁဝ်းၵႂႃႇတၢင်းလႂ်ၵေႃႈၵႂႃႇ ၵူၺ်းၵႃႈ မိူဝ်ႈလႂ်လႄႈ ပေႃးႁဝ်းဢမ်ႇၽႃႇသတ်းတတ်းမၼ်းပႅတ်ႈလႄႈ ၸႂ်တူဝ်ၼႆႉၼႆႉ မၼ်းဢမ်ႇၸႂ်ႈၶွင်ၵဝ်လူးၼႆၼႆႉ မၼ်းဢမ်ႇၵိုတ်းလႆႈ။ ၼႂ်းမိူင်းၸႂ်တူဝ်ၼႆႉ မၼ်းၵေႃႈႁဵတ်းၵၢၼ်ယူႇတိၵ်းတိၵ်းၵၼ်။ ပေႃးႁဝ်းၽႃႇဝၢင်းလႆႈယဝ်ႉၼႆ ၼႂ်းမိူင်းၸႂ်ၼႆႉၼႆၵေႃႈ မၼ်းၵေႃႈတူၵ်းပႅတ်ႈ။ ပေႃးမၼ်းတူၵ်းပႅတ်ႈယဝ်ႉၼႆၵေႃႈ ႁွတ်ႈၵႂႃႇထိုင်တီႈမိူင်းဝေႇတၼႃႇ။ ၼႂ်းမိူင်းတီႈဝေႇတၼႃႇတႄႉ ႁူႉဝႃႈ မၼ်းတေဢဝ်လွင်ႈပျေႃႇ လွင်ႈမူၼ်ႈ လွင်ႈသိူဝ်းၼႆႉ မႃးယွၵ်ႇႁဝ်း။ လွင်ႈပျေႃႇ လွင်ႈမူၼ်ႈ လွင်ႈသိူဝ်းၼၼ်ႉ တီႈၼၼ်ႈမၼ်းၵႂႃႇၼႆႉ မၼ်းတုၵ်ႉၶ မၼ်းၸဵပ်း မၼ်းၵူၼ်ႉ မၼ်းၶိုၼ်ႈ မၼ်းမိူၺ်ႈ မၼ်းၵႅၼ်ႇ ၶၢၼ်ၸႂ်ၼႃႇ ၼင်ႈပဵၼ် 2 ၸူဝ်ႈမူင်းၼႆႉ ၼင်ႈၵႂႃႇတိၵ်းတိၵ်းလႄႈ ပေႃးဢမ်ႇႁၼ်သင် ႁၼ်ၵႃႈၸဵပ်းၵေႃႈၼႆ တေၵႂႃႇၼင်ႈႁဵတ်းသင် ၽိုၼ်ႉပၼ်ၼေႃႈ ၶၢႆႉပၼ်ၼေႃႈ ယၢႆႈပၼ်ၼေႃႈ တေၵႂႃႇၶႃဢူၵ်းၶႃၸႂ် တေၵႂႃႇၶဵင်ႈပူၼ်ႉတီႈႁဵတ်းသင်လႃႇၼႆ။ ၶွင်ဝႃႈ ၼႂ်းမိူင်းဝေႇတၼႃႇတႄႉ မိူဝ်ႈႁဝ်းယင်းတိုၵ်ႉၵႂႃႇလႆႈပႆလႆႈ မိူဝ်ႈႁဝ်းယင်းတိုၵ်ႉၼိုင်လႆႈတူင်ႉလႆႈတႄႉၵေႃႈ မၼ်းၵေႃႈပၼ်ႁႅင်းႁႂ်ႈႁဝ်းပၢႆႈတိၵ်းတိၵ်း ပၼ်ႁႅင်းႁႂ်ႈႁဝ်းၵူဝ်တိၵ်းတိၵ်း ပၼ်ႁႅင်းႁႂ်ႈႁဝ်းၶိုင်ပွင်ၵၢၼ် ၵူႈၸိူဝ်ႉၵူႈလွင်ႈ ၼင်ႇႁိုဝ်လႄႈ ႁဝ်းတေၸွမ်းၸႂ်မၼ်း ႁႂ်ႈႁဝ်းပျေႃႇ မူၼ်ႈမူၼ်ႈသိူဝ်းသိူဝ်း မိူၼ်ၼင်ႇႁိုဝ်ၼႆ မိူၼ်ၼင်ႇႁဝ်းပဵၼ်မူၼၼ်ႉၼႃႇ ၵူၼ်းလဵင်ႉမူၼႆႉ ပိူၼ်ႈၵေႃႈပၼ်ႁဝ်းၵိၼ်ဢိမ်ႇဢိမ်ႇ ႁႂ်ႈႁဝ်းလႆႈၵိၼ်လီလီ ႁႂ်ႈႁဝ်းလႆႈၵိၼ်ၶႅမ်ႉၶႅမ်ႉ ၼင်ႈၵိၼ်ၼွၼ်းၵိၼ်ၵေႃႈ ပိူၼ်ႈဢမ်ႇလူဝ်ႇလႆႈၸႂ်ႉၵၢၼ်ၼႃႇ မူၼႆႉၼေႃႈ ဢမ်ႇလူဝ်ႇႁဵတ်းၵၢၼ်သင်ၼၼ်ႉ ပေႃးထိုင်မႃးဝၼ်းလႂ် လၢႆပွၵ်ႈ သွင်ပွၵ်ႈ သၢမ်ပွၵ်ႈဢႃႈၼႆၵေႃႈ ပိူၼ်ႈၵေႃႈႁုင်ၶဝ်ႈႁုင်ၵႅပ်ႇပၼ်မၼ်းၵိၼ်ၼႃႇ။ မၼ်းၵေႃႈၵိၼ်ၼႄၼွၼ်းၼႄ ၵိၼ်ၼႄၼွၼ်းၼႄၵေႃႈ မၼ်းၵေႃႈပီးၶိုၼ်ႈ ပီးၶိုၼ်ႈၼၼ်ႉၼႃႇ ယႂ်ႇၶိုၼ်ႈ ပီးၶိုၼ်ႈၼၼ်ႉၼႃႇ။ ပေႃးဝႃႈ ပေႃးမၼ်းပီးၶိုၼ်ႈ ယႂ်ႇၶိုၼ်ႈ ၼိူဝ်ႉမၼ်းတေၼမ်ၼႆႉ မၼ်းဢမ်ႇႁူႉယဝ်ႉဝႃႈ မၼ်းတေထိူဝ် ၼိူဝ်ႉမၼ်းတေၶႃႈတေႁႅမ်မိူဝ်ႈလႂ် မၼ်းဢမ်ႇႁူႉ။ မၼ်းၵေႃႈပျေႃႇဢႃႈ ပေႃးထိုင်တီႈမၼ်းယႂ်ႇပေႃးမႃးယဝ်ႉ ပေႃးၶၢႆ ပေႃးၶႃႈ ပေႃးႁႅမ်မႃး ပိူၼ်ႈလူဝ်ႇႁႅမ်ပႅတ်ႈ မၼ်းဢမ်ႇႁူႉ။ သင်ဝႃႈမၼ်းႁူႉတႄႉ မၼ်းၵေႃႈဢမ်ႇၶႂ်ႈၵိၼ်ဢႃႈ မၼ်းၵေႃႈဢမ်ႇၶႂ်ႈၵိၼ် မၼ်းၵေႃႈတေႁဵတ်းတူဝ်မၼ်းယွမ်ယွမ်ၸိူင်ႉၼၼ်ၼႃႇ။ ၵွပ်ႈပိူဝ်ႈမၼ်းဢမ်ႇႁူႉ ပိူၼ်ႈတေၶႃႈတေႁႅမ်မၼ်းၼႆလႄႈ မၼ်းၵေႃႈပျေႃႇၵိၼ်ပျေႃႇမူၼ်ႈယူႇ။ သုၶၼႆႉ မၼ်းမိူၼ်ၸိူင်ႉၼၼ်။ ဢၼ်ၼႆႉၵေႃႈပိူင်ၼိုင်ႈ။ ၵေႃႈၼႆႉသွင်မႃး မိူၼ်ၵႆႇ ၵႆႇၵေႃႈမိူၼ်ၼၼ်ၼင်ႇၵဝ်ႇဢႃႈ လဵင်ႉၶဝ်ႈဢေႈ ပေႃးမၼ်းပီးမၼ်းယႂ်ႇမႃးယဝ်ႉၼႆတႄႉၵေႃႈ ပိူၼ်ႈပၢတ်ႇၶေႃးဢေႈ တူဝ်ၼိုင်ႈယင်းတိုၵ်ႉၶၼ်ယူႇ တူဝ်ၼိုင်ႈၵေႃႈယင်းတိုၵ်ႉတၢႆယူႇ မၼ်းၵေႃႈယင်းဢမ်ႇႁူႉ မၼ်းတိုၵ်ႉၶၼ်ယူႇ မၼ်းၵေႃႈတေလႆႈတၢႆ ပိူၼ်ႈတေလႆႈပၢတ်ႇၶေႃး မၼ်းၵေႃႈဢမ်ႇႁူႉ မၼ်းၵေႃႈတေလႆႈတၢႆ မၼ်းၵေႃႈဢမ်ႇပႆႇႁူႉ မိူၼ်ၼၼ်ၼင်ႇၵဝ်ႇ။ လွင်ႈတၢင်းသုၶၼႆႉ မၼ်းမေႃလႅၼ်ႁဝ်းၸိူင်ႉၼၼ်။ ႁဝ်းထၢင်ႇဝႃႈ ႁဝ်းပၢႆႈပူၼ်ႉလႆႈ ပၢႆႈၸဵပ်း ပၢႆႈတုၵ်ႉၶလႆႈ ႁဝ်းထၢင်ႇဝႃႈၸိူင်ႉၼၼ်ဝႃႈ။ ဢၼ်ၼႆႉ မၼ်းမေႃယွၵ်ႇမေႃလႅၼ်ႁဝ်းၼႃႇ ၼႂ်းဝေႇတၼႃႇ ၼႂ်းမိူင်းဝေႇတၼႃႇတူဝ်ၼႆႉၼႃႇ ၼႂ်းၶုၼ်ဝေႇတၼႃႇတူဝ်ၼႆႉၼႃႇ။ ၶုၼ်မၼ်းၵေႃႈပဵၼ်ဝေႇတၼႃႇ မိူင်းမၼ်းၵေႃႈပဵၼ်ဝေႇတၼႃႇၼၼ်ႉၼႃႇ မၼ်းၵေႃႈပၼ်ႁႂ်ႈႁဝ်းပျေႃႇပျေႃႇမူၼ်ႈမူၼ်ႈသိူဝ်းသိူဝ်း ႁႂ်ႈပေႃးပဵင်းဢူၵ်းပဵင်းၸႂ်။ ပေႃးထိုင်ဝၼ်းၼိုင်ႈ ၸဝ်ႉၸဝ်ႉမႃးၼႆႉ ႁဝ်းဢမ်ႇၸႂ်ႉၵၢၼ်သင်မႃးလႆႈယဝ်ႉၼႆၸိုင် မၼ်းၵေႃႈတေၶိုင်ပၼ်ႁဝ်းလီလီၵမ်းၼႆႉ။ ႁဵတ်းၵႂႃႇႁဵတ်းမႃး ၵွပ်ႈပိူဝ်ႈႁဝ်းဢမ်ႇၸႂ်ႉၵၢၼ်လႆႈယဝ်ႉၼႃႇ။ ၸၢင်ႈႁဵတ်းသင်ယဝ်ႉလူး ပေႃးဢမ်ႇၸႂ်ႉၵၢၼ်လႆႈမႃးယဝ်ႉၼႆၵေႃႈ ၶႂ်ႈႁဵတ်းၵႂႃႇႁဵတ်းမႃး တၢႆၽၢၵ်ႇပႅတ်ႈလႄႈ လၢတ်ႈၵႂၢမ်းၵေႃႈဢမ်ႇလီ ပိူၼ်ႈႁွင်ႉပဵၼ်လႄႇၽႅတ်ႈပႅတ်ႈလႄႈ လႆႈၸႂ်ႉမႆႉၶွၼ်ႉတဝ်ႉလႄႈ ၸိူင်ႉၼႆ ပဵၼ်ယေႃးၵႃႇ တင်းၸဵပ်းတင်းမႆႈ ၸိူင်ႉၼႆ ပဵၼ်ယေႃးၵႃႇ ဢမ်ႇၸၢင်ႈလၢတ်ႈလီလီ ဢမ်ႇၸၢင်ႈၵႂႃႇလီလီ ဢမ်ႇၸၢင်ႈပႆလီလီ။ ၵမ်းၼႆႉၼႆႉ ႁဝ်းတေထူပ်းတေၺႃးမၢၼ်ႇမၢၼ်ႇ ဢမ်ႇၸၢင်ႈၵႂႃႇၼႄးၽႂ်ဢႃႈ ၵမ်းၼႆႉ။ ပေႃးဢမ်ႇမေႃဝႆႉဝၢင်းၸႂ်ယဝ်ႉၼႆ ႁဝ်းသမ်ႉတေထၢင်ႇဝႃႈ ႁဝ်းၵိၼ်ဢၼ်ၼၼ်ႉၽိတ်း ၵိၼ်ဢၼ်ၼၼ်ႉၽိတ်း လုၵ်ႈၵေႃႈဢမ်ႇမႃးတူၺ်း လၢၼ်ၵေႃႈဢမ်ႇမႃးတူၺ်း ပီႈၵေႃႈဢမ်ႇမႃးတူၺ်း ၼွင်ႉၵေႃႈဢမ်ႇမႃးတူၺ်းၼႆ ႁဝ်းဢမ်ႇတေၼႄးၽႂ်ဢႃႈ တေလႆႈႁႃတၢင်းၽိတ်းပိူၼ်ႈဢႃႈ။ ပဵၼ်ၸႂ်ဢၼ်ၵဝ်ႇသဝ်ႈဝဝ်းမွင်ဢဝ်ၵေႃႈ ၵွပ်ႈပိူဝ်ႈမၼ်းလႆႈၶၢမ်ႇလီလီယဝ်ႉၼႃႇ။ ပေႃးပဵၼ်ၼၼ်ၼႆ တႃႇတေပွၵ်ႈၶိုၼ်းမႃးမိူၼ်ၵဝ်ႇၵေႃႈ ဢမ်ႇငၢႆႈငၢႆႈဢႃႈ။ မၼ်းတေလႆႈၶၢမ်ႇဢၼ်ႁူဝ်ပီ မၢင်ၵေႃႉၼႆႉပဵၼ် 3 ပီ 5 ပီ မၢင်ၵေႃႉပဵၼ် 10 ပီ မၢင်ၵေႃႉပဵၼ် 20 ပီၵေႃႈမီးလူး တၢႆၽၢၵ်ႇၼၼ်ႉ ပဵၼ်လႄႇၽႅတ်ႈ ႁဵတ်းၵႂႃႇႁဵတ်းမႃး ၸၢင်ႈပႆဢႃႈ ၵေႃႈၵႃႈလႆႈတၢႆ ဢမ်ႇတၢႆ ၼွၼ်းငၢႆၵိၼ်ၼမ်ႉ မၢင်ၵေႃႉၼွၼ်းၼႆႉ ၵူၼ်ႈပေႃးဢွၵ်ႇၼွင်ဢွၵ်ႇတုမ်ႇ ပေႃးပဵၼ်တုမ်ႇပိူဝ်ႉတုမ်ႇသင်ၼႃႇ ၵွပ်ႈပိူဝ်ႈသင်ၼႃႇ မၼ်းၼွၼ်းတဵင်ႈၵႂႃႇ တင်းဝၼ်းတင်းဝၼ်းၵေႃႈ မၼ်းလၢၼ်ႈမၼ်းၼဝ်ႈၼႃႇ။ ၼႆႉ မၼ်းလႆႈၶၢမ်ႇလီလီဢႃႈ ဝေႇတၼႃႇၼႆႉ ႁႂ်ႈပၢႆႈၸိူဝ်းၵေႃႈ ဢမ်ႇပၢႆႈပူၼ်ႉလႆႈဢႃႈ။ ၵေႃႈၼႆ မၼ်းၵေႃႈထၢင်ႇႁၢင်ႈႁၢႆႉပၼ်ႁဝ်းလီလီဢႃႈ မၼ်းၶႂ်ႈမႃးလၢႆးလႂ် ၶႂ်ႈႁဵတ်းၸိူင်ႉၵေႃႈ မၼ်းတေႁဵတ်းဢႃႈ။ ႁဝ်းၵေႃႈဢမ်ႇၸၢင်ႈၽိုၼ်ႉၸၢင်ႈၼိုင်ၸၢင်ႈတူင်ႉ ပိူၼ်ႈၶႂ်ႈၸီႇၸိူင်ႉၸီႇ ပိူၼ်ႈၶႂ်ႈႁၢင်ႈၸိူင်ႉႁၢင်ႈ ပိူၼ်ႈၶႂ်ႈပၵ်းၸိူင်ႉပၵ်း ပိူၼ်ႈၶႂ်ႈသဵပ်ႇၸိူင်ႉသဵပ်ႇ သမ်ႉဢမ်ႇတၢႆ သမ်ႉလႆႈၶၢမ်ႇ မၼ်းတေပဵၼ်ၸိူင်ႉၼၼ်မႃး။ ၵွပ်ႈၼၼ် ပေႃးႁဝ်းမႃးၽိုၵ်းဝႆႉဢွၼ်တၢင်းၼႆႉလီလိူဝ်သေ ပေႃးႁဝ်းပဵၼ်မႃး ႁဝ်းၵွႆႈၽိုၵ်းၵၼ် မၼ်းဢမ်ႇတၼ်းၼေႃႈ။ တြႃးမၼ်းၶႂ်ႈၶႅမ်ႉၶိုၵ်ႉၵႃႈႁိုဝ်ၵေႃႈ ပေႃးႁဝ်းယင်းပႆႇမီးပိုၼ်ႉထၢၼ် တႃႇၸၢင်ႈတိုဝ်းၵမ်ၼၼ်ႉ ႁဝ်းၵေႃႈတေဢမ်ႇပွင်ႇၸႂ်။ မၢင်ပွၵ်ႈႁဝ်းထွမ်ႇတြႃးပွင်ႇၸႂ်သေတႃႉ ပေႃးႁဝ်းမႃးႁဵတ်းၼႆ ဢၼ်ႁဝ်းထွမ်ႇမၼ်းသမ်ႉဢမ်ႇမိူၼ်ၵၼ်။ ဢၼ်ႁဝ်းတူၺ်းၼႂ်းလိၵ်ႈလႄႈ ဢၼ်ႁဝ်းလႆႈထွမ်ႇတူၺ်းၼႆႉ ႁဝ်းသမ်ႉဢမ်ႇမိူၼ်တူဝ်ထူပ်းၼႃႇ။ ပေႃးႁဝ်းဢဝ်တူဝ်ႁဝ်းထူပ်း ဝႃႈဢဝ်တူဝ်ႁဝ်းပဵၼ်တိုၼ်းယဝ်ႉၼႆၵေႃႈ ႁဝ်းၸင်ႇတေႁူႉ ဢၼ်လႂ်ၸဵပ်း ဢၼ်လႂ်သမ်ႉၸဵမ်း ဢၼ်လႂ်သမ်ႉဝၢၼ် ဢၼ်လႂ်သမ်ႉၶူမ် ဢၼ်လႂ်သမ်ႉၽဵတ်းၼႆ ႁဝ်းႁူႉလႆႈလီ။ ပေႃးႁဝ်းႁူႉလႆႈလီ ႁဝ်းပၢၼ်ၽိုၵ်းၽွၼ်ႉဝႆႉယဝ်ႉၼႆၸိုင် မၼ်းၶႂ်ႈပဵၼ်ႁိုဝ်မႃးၵေႃႈမႃး ႁဝ်းၽွမ်ႉတႃႇတေႁွင်ႉႁပ်ႉမၼ်းလႆႈယူႇသေႇသေႇ။ သင်ဝႃႈႁဝ်းႁပ်ႉဝႆႉတင်ႈတႄႇႁူဝ်ပိုင်းမိူဝ်ႈ ဢၼ်ႁဝ်းယင်းတိုၵ်ႉမီးဝႃႇမီးႁႅင်းၼၼ်ႉ ႁဝ်းတုၵ်ႉၶဝႆႉဢွၼ်တၢင်း ႁဝ်းဢမ်ႇလူင်တူဝ်လိုမ်းၶိင်း။ ပျေႃႇသုၶပွၵ်ႈမႃးၵေႃႈ ႁဝ်းဢမ်ႇလူင်တူဝ်လိုမ်းၶိင်း ႁဝ်းဢမ်ႇတိတ်းၸပ်းၵပ်းလွင်ႈဢၼ်ပျေႃႇဢၼ်မူၼ်ႈဢၼ်သိူဝ်း။ ႁူႉဝႃႈၵိူတ်ႇမႃးၼႆႉ မၼ်းမီးတုၵ်ႉၶပိူင်လဵဝ်ၵူၺ်း။ မိူဝ်ႈလႂ်လႄႈ တုၵ်ႉၶမၼ်းတေသုတ်းၵႂႃႇၼႆႉ ႁဝ်းလူဝ်ႇၶတ်းၸႂ်ႁႂ်ႈတၼ်ႇႁႃႇၵိလေႇသႃႇၼႆႉ မူတ်းသုတ်းသဵင်ႈၵဵင်ႈႁၢႆၵႂႃႇ။ ၼင်ႇႁိုဝ်လႄႈ တၼ်ႇႁႃႇၼႆႉ မၼ်းတေမူတ်းသုတ်းသဵင်ႈၵဵင်ႈႁၢႆၵႂႃႇၼၼ်ႉၼႆႉ လူဝ်ႇၶတ်းၸႂ်ၼႆႉ။ ပေႃးၶတ်းၸႂ်ယဝ်ႉၼႆ တုၵ်ႉၶပေႃးမၼ်းသုတ်းသဵင်ႈၵႂႃႇယဝ်ႉ ၵိလေႇသႃႇသုတ်းသဵင်ႈၵႂႃႇယဝ်ႉ မေႃးၶလူင်ၼၼ်ႉ မူတ်းသုတ်းသဵင်ႈၵႂႃႇယဝ်ႉ ၶၢမ်ႈပူၼ်ႉလႆႈယဝ်ႉ တင်းမေႃးၶလူင်သီႇမဵဝ်းၼႆႉ ဢၼ်ၼၼ်ႉၼႃႇ ဝႆႉဝၢင်းၸႂ်လႆႈ။ မၼ်းၶႂ်ႈတၢႆပဵၼ်ႁိုဝ်ၵေႃႈတၢႆ သေတီႈမၼ်းလႆႈၸႂ်ဢမ်ႇတၢႆယဝ်ႉၼႃႇ။ မၼ်းတိုၼ်းဢမ်ႇတၢႆယဝ်ႉလူး လႆႈၸႂ်ဢမ်ႇတၢႆယဝ်ႉၼႃႇ။ ပေႃးပဵၼ်ဢရထၽူဝ်ႇၼႆႉ ပေႃးမိူဝ်ႈၼၼ်ႉၵွၼ်ႇၼႃႇ မၼ်းၸင်ႇတေထိုင်ၾင်ႇတႄႉတႄႉ။ ဢၼ်ၼႆႉၵေႃႈ ဢၼ်ၶတ်းၸႂ် တႃႇၶႂ်ႈလႆႈ လႆႈၽဝၸၢတ်ႈၼႆႉၵေႃႈ ႁဝ်းဝႃႈ သင်ဝႃႈဢမ်ႇလႆႈၼႂ်းၽဝၸၢတ်ႈၼႆႉၵမ်းလဵဝ်ၼႆၵေႃႈ တီႈၵေႇသုတ်းမၼ်းၼႆၵေႃႈ ႁႂ်ႈႁဝ်းတတ်းပႅတ်ႈ ဢတ်ႉတတိတ်ႉထိ ဝိၸိၵိတ်ႉသႃႇၼႆႉ ႁႂ်ႈမၼ်းတူၵ်းၶၢတ်ႇလႆႈ။ ၵူၺ်းၵႃႈ တႃႇတေၽၢၼ်ႇပႅတ်ႈလႆႈ ၼႂ်းဢတ်ႉတတိတ်ႉထိၼၼ်ႉၼႆၵေႃႈ တေလႆႈၵဝ်တူဝ်ၼႆႉ ပဵၼ်ငဝ်ႈမၼ်း။ ဢၼ်ႁၵ်ႉတူဝ်ၵူဝ်တၢႆၼႆႉ ပဵၼ်ငဝ်ႈမၼ်း။ ဢၼ်ဝႃႈ ႁူဝ်ၵဝ် ၶႃၵဝ် မိုဝ်းၵဝ် တူဝ်ၵဝ် ၸႂ်ၵဝ် ၸဵပ်းၵဝ် ဢၼ်ၼႆႉ ပဵၼ်ငဝ်ႈမၼ်း။ တႄႇတေၶၢမ်ႈပူၼ်ႉၼႂ်းၵႃႇမေႃးၶတူဝ်ၼႆႉၼႆႉ လွင်ႈတၢင်းႁၼ်ၽိတ်း ႁၼ်ဝႃႈမီးႁူဝ် မီးၶႃ မီးမိုဝ်း မီးတူဝ် မီးၸႂ် မီးၸဵပ်း ၸိူဝ်းၼႆႉ ဢၼ်ၼႆႉ ပဵၼ်ငဝ်ႈ ဢတ်ႉတတိတ်ႉထိၼႆႉ ပဵၼ်ၵေႃႉဢၼ်ၵႂႃႇယိပ်းၵပ်းမၼ်ႈဝႆႉ။ သမ်ႉဢဝ်လွင်ႈတၢင်း ဝိၸိၵိတ်ႉသႃႇ လွင်ႈတၢင်းဝူၼ်ႉၽိတ်း ၼိုင်ပၼ်ၽိုၼ်ႉပၼ်ၶၢႆႉပၼ်ယၢႆႈပၼ် ပိုတ်ႇတႃမိုၼ်းတႃ မွင်းၶိင်ႇမွင်းၶၢဝ်းမွင်းယၢမ်းၼႆႉ ဢဝ်လွင်ႈၼႆႉလွင်ႈၼႃႈမႃးသႂ်ႇမႃးၸိမ်သႂ်ႇ လွႆးလွႆးၵေႃႈ ႁဵတ်းလႄႈ ပႃႇရမီႇဢမ်ႇပႆႇတဵမ်။ မၼ်းသဵၼ်ႈတၢင်းၵိလေႇသႃႇ ဢၼ်ဝႃႈၼႆႉ မၼ်းႁႄႉႁပ်ႉတပ်ႉဝႆႉ ၵူႈၽၢႆႇၵူႈပၢႆးၼႃႇ။ ပေႃးတေႁဵတ်းၵၢၼ်တၢင်းလီၼႆၵေႃႈ မၼ်းတိုၼ်းႁႄႉႁဝ်းဝႆႉ တိုၼ်းႁပ်ႉႁဝ်းဝႆႉဢႃႈ မၼ်းတိုၼ်းၸၼ်ႁဝ်းဝႆႉ တိၵ်းတိၵ်းဢႃႈ မိူၼ်ၼင်ႇပိူၼ်ႈႁၢမ်ႈႁႄႉၼၼ်ႉၼႃႇ။ တူဝ်ဢၼ်ႁၢမ်ႈႁႄႉၵၢၼ်တၢင်းလီၼႆႉ ပဵၼ်တူဝ်ၵိလေႇသႃႇၵမ်းလဵဝ်။ ပေႃးၵၢၼ်တၢင်းလီၼႆႉ ၵၢၼ်မိူၵ်ႈၼႆႉ မၼ်းဢမ်ႇႁၢမ်ႈႁႄႉ သမ်ႉပၼ်ႁႅင်း ၸွႆႈထႅမ်ပၼ်ႁႅင်းထႅင်ႈၼႆလႄႈ ပေႃးတေၸဵဝ်းႁဵတ်း ဝႆးဝႆး လွင်ႈဢၼ်ဢမ်ႇလီၼၼ်ႉ မၼ်းၵေႃႈပၼ်ႁႅင်းယူႇတိၵ်းတိၵ်းဢႃႈ။ ၵူၺ်းၵႃႈ လွင်ႈတၢင်းလီ တႃႇတေဢွၵ်ႇပူၼ်ႉမၼ်းၼၼ်ႉၼႆႉ မၼ်းသမ်ႉဢမ်ႇပၼ်ႁႅင်း မၼ်းသမ်ႉႁႄႉႁပ်ႉတပ်ႉဝႆႉ ႁၢမ်ႈႁႄႉဝႆႉ ဢမ်ႇႁႂ်ႈႁဝ်းႁဵတ်းၵၢၼ်တၢင်းလီ။ ႁႂ်ႈႁဝ်းပႂ်ႉၶိင်ႇပႂ်ႉၶၢဝ်း ပႂ်ႉယၢမ်း မွင်းမိုဝ်ႉ မွင်းဝၼ်း မွင်းလိူၼ် မွင်းၶိင်ႇ မွင်းၵူႈၸိူဝ်ႉၵူႈလွင်ႈ မၼ်းႁႄႉႁပ်ႉတပ်ႉႁဝ်းဝႆႉ။ လိူဝ်သေၼၼ်ႉၵႃႈၼႆ သမ်ႉၼင်ႇႁိုဝ်လႄႈ ႁဝ်းပေႃးတေလပ်းသိင်ႇၼႆၵေႃႈ မၼ်းတိုၼ်းပိၵ်ႉဝႆႉၵမ်းလဵဝ် ႁွင်ႉဢဝိၸ်ႉၸႃႇတူဝ်ၼႆႉ ပိၵ်ႉတၢင်းႁဝ်းဝႆႉၵမ်းလဵဝ်။ တၢင်းၼႆႉ ႁဝ်းတိုၼ်းဢမ်ႇၸၢင်ႈၵႂႃႇလႆႈလႃးလႃး ၵွပ်ႈပိူဝ်ႈဢဝိၸ်ႉၸႃႇႁူမ်ႇသူမ်တၼ်ဝႆႉလႄႈ မိုတ်ႈလပ်းသိင်ႇၽိတ်းဢဝိၸ်ႉၸႃႇၼႆႉ။ ၵွပ်ႈပိူဝ်ႈထမ်းမီးဢမ်ႇႁၼ်ၼႆႉ မၼ်းၵေႃႈၶိုင်ပွင်ၵၼ် ၵူႈၸိူဝ်ႉၵူႈလွင်ႈဢၼ်ၼႆႉ ပိၵ်ႉမၢၵ်ႇတႃႁဝ်းဝႆႉ ဢမ်ႇႁၼ်သင်ဢႃႈ။ လိူဝ်သေၼၼ်ႉၵႃႈ ၼင်ႇႁိုဝ်လႄႈ ႁဝ်းပေႃးတေဢမ်ႇၸၢင်ႈၼိုင်ၸၢင်ႈတူၵ်းၼၼ်ႉၼႆႉ တၼ်ႇႁႃႇမတ်ႉဝႆႉထႅင်ႈ ဢဝ်သၢႆၸိူၵ်ႈမတ်ႉဝႆႉ မတ်ႉၶႃဢမ်ႇၵႃး မတ်ႉမိုဝ်း မတ်ႉမိုဝ်းဢမ်ႇၵႃး မတ်ႉၶေႃးတင်းၼၼ်ႉ မတ်ႉၵူႈၸိူဝ်ႉၵူႈမဵဝ်းဢႃႈ။ ပေႃးတေတူၵ်းလူင်းတီႈၼိုင်ႈဢိတ်းၼိုင်ႈၵေႃႈ ယင်းမတ်ႉႁဝ်းလႃႇၼႆႉ ၵၢၼ်ၵေႃႈမတ်ႉ ႁိူၼ်းၵေႃႈမတ်ႉ ဢုတ်ႉၸႃႇၶူဝ်းၶွင်ငိုၼ်းၶမ်းၵေႃႈမတ်ႉ ပီႈၼွင်ႉၸိူဝ်ႉၶိူဝ်း ၵူႈၸိူဝ်ႉၵူႈမဵဝ်း မၼ်းမတ်ႉဝႆႉၵူႈၽၢႆႇၵူႈပၢႆးဢႃႈ။ ဢၼ်ၼႆႉ မၼ်းႁႃလွၵ်းလၢႆးတႃႇတေႁႄႉႁပ်ႉတပ်ႉဢမ်ႇၵႃးၼႆႉ မၼ်းၸင်ႇမတ်ႉႁဝ်းဝႆႉထႅင်ႈၼႆႉ။ တၼ်ႇႁႃႇၼႆႉ မၼ်းမတ်ႉႁဝ်းဝႆႉ ဢဝိၸ်ႉၸႃႇၼႆႉ မၼ်းႁႄႉႁပ်ႉတပ်ႉႁဝ်းဝႆႉ။ ၼႆႉၵေႃႈ ဢဝ်လွၵ်းလၢႆးတီႈဢၼ်ႁဝ်းဝႃႈမႃးၼႆႉ ၼင်ႇႁိုဝ်လႄႈ ႁဝ်းတေတၼ်းဢွၼ်တၢင်းမၼ်း။ မိူဝ်ႈႁဝ်းယင်းတိုၵ်ႉႁူလီတႃလီ ယင်းတိုၵ်ႉမီးဢင်ႇၵႃႇလၵ်ႉၶၼႃႇ 32 တဵမ်ထူၼ်ႈယူႇၼႆႉ ပေႃးႁဝ်းယင်းပႆႇပူၼ်ႉ 80 90 လိူဝ်လိူဝ်တႄႉၼႆႉၵေႃႈ ႁဝ်းယင်းတၼ်းယူႇ။ ၽြႃးပဵၼ်ၸဝ်ႈၵေႃႈဝႃႈဝႆႉ ၼႂ်းယွႆႇသၢမ်ဢယွႆႇၼႃႇ ပထမ တုတိယ တတိယ ဢယွႆႇ လူဝ်ႇလႆႈၶတ်းၸႂ်ၼၼ်ႉၼႃႇ။ ပေႃးႁဝ်းပူၼ်ႉလိူဝ် 80 မႃးၵေႃႈ ၶႂ်ႈယၢပ်ႇဢႃႈ။ မိူဝ်ႈၶၢဝ်းယၢမ်း 50 တေႃႇထိုင် 75 ၼႆႉ ႁဝ်းလူဝ်ႇၶတ်းၸႂ်ဝႆးဝႆးၼႃႇ။ ပေႃးႁဝ်းၶတ်းၸႂ်ဝႆးဝႆးၵေႃႈ မေႃႁွတ်ႈ မေႃၸွတ်ႇ မေႃထိုင်။ သင်ဝႃႈႁဝ်းတိုၵ်ႉၼုမ်ႇၼႆ ၶတ်းၸႂ်ၵေႃႈ ၶႅၼ်းၸဵဝ်းထိုင်ဝႆး။ ၵွပ်ႈပိူဝ်ႈ ဢုပႃႇတၢၼ်ႇ ဢၼ်မတ်ႉဢၼ်ၽုၵ်ႇမၼ်း ဢမ်ႇမီးၼမ်ဢႃႈ ပေႃးႁဝ်းတိုၵ်ႉၼုမ်ႇ။ ပေႃးႁဝ်းတိုၵ်ႉပဵၼ်ၶၢဝ်းယၢမ်း တိုၵ်ႉလူဝ်ႇႁဵတ်းလူဝ်ႇႁႃ တိုၵ်ႉမီးလုၵ်ႈမီးလၢင်း ဢွၼ်ႇလဵၵ်ႉယူႇၸိူင်ႉၼႆၼႆၵေႃႈ ပဵၼ်ဢၼ်ယၢပ်ႇတႄႉတႄႉၼႃႇၶႃႈ။ တႃႇမၼ်းတေႁႃၶၢဝ်းယၢမ်းၼႆႉ တေမႃးႁဵတ်းဢဝ်ၼႆႉ ၵွပ်ႈပိူဝ်ႈၵၢၼ်ဢၼ်တႃႇတေႁဵတ်းတေသၢင်ႈၼႆႉ မၼ်းၼမ်ပူၼ်ႉတီႈပူၼ်ႉလိူဝ်ၼႃႇ၊ မၼ်းဢမ်ႇမီးၶၢဝ်းယၢမ်းတႃႇတေႁဵတ်းပုၼ်ႈတႃႇတူဝ်ၸဝ်ႈၵဝ်ႇတႄႉတႄႉၼႃႇၼႃႇ။ ပေႃးမိူဝ်ႈၶၢဝ်းယၢမ်းတီႈဢၼ်မၼ်းသင်ႇထုၵ်ႇမႃးယဝ်ႉၼႆလႄႈ ဢသၢၵ်ႈႁဝ်းၵေႃႈ ၸမ်ထိုင်မႃးယဝ်ႉၼႆလႄႈ ၸမ်ၵူၼ်ႇၸမ်ပင်းမႃးလွႆးလွႆးယဝ်ႉၼႆလႄႈ ႁဝ်းၵေႃႈလူဝ်ႇၽိုၵ်းလႄႈ ႁဵတ်းႁိုဝ်ပေႃးလႆႈ ႁိုဝ်ပေႃးၶၢမ်ႇလႆႈ ႁိုဝ်ပေႃးယိူၼ်ႉလႆႈ လွင်ႈဢၼ်ၸဵပ်း ၵွပ်ႈပိူဝ်ႈၶုၼ်သၢမ်ၶုၼ် တီႈဢၼ်မၼ်းႁၢင်ႈႁႅၼ်းဝႆႉၼၼ်ႉ မိူင်းသၢမ်မိူင်းၸိူဝ်းၼၼ်ႉ မိူင်းၵႃႇယ မိူင်းၸိတ်ႉတ မိူင်းဝေႇတၼႃႇၸိူဝ်းၼႆႉ ပေႃးႁဝ်းယွမ်းမီးသၢမ်တူဝ်ၼႃႇ ပေႃးႁႂ်ႈၵႂၢင်ႈၼႆႉ မၼ်းမီးႁႃႈတူဝ်ၼၼ်ႉၼႃႇ ၶၼ်ႇထႃႇႁႃႈပိူင်ၼၼ်ႉၼႃႇ။ ဢၼ်ၼႆႉမၼ်းႁႄႉႁပ်ႉတပ်ႉဝႆႉလႄႈ ႁႂ်ႈႁဝ်းယူႇၼႂ်းၼႄႇမၼ်း ပၼ်ႁဝ်းၵိၼ်ၵူႈၸိူဝ်ႉၵူႈလွင်ႈ ႁဝ်းၶႂ်ႈပျေႃႇၶႂ်ႈမူၼ်ႈၶႂ်ႈသိူဝ်းၸိူင်ႉႁိုဝ်ၵေႃႈ ပၼ်ႁႅင်းယူႇတိၵ်းတိၵ်း။ ပေႃးမိူဝ်ႈလႂ်ႁဝ်းၶိုင်ပွင်ၵၢၼ်တႃႇတေဢွၵ်ႇပူၼ်ႉမၼ်းယဝ်ႉၼႆတႄႉၵေႃႈ မၼ်းၵေႃႈႁႃလၢႆးၵူႈမဵဝ်း ယွၵ်ႇလႅၼ်ႁဝ်းၵူႈမဵဝ်း ၵႂႃႇႁဵတ်းသင်တေပဵၼ်ၸိူင်ႉႁိုဝ်ၼႆ မၼ်းၵေႃႈမႃးၵူႈၸိူဝ်ႉၵူႈသမ်ႇသႅၼ်းပိူင်ဢႃႈ။ ၵွပ်ႈပိူဝ်ႈၼၼ် ပေႃးႁဝ်းႁူႉတၼ်းမၼ်းယဝ်ႉၼႆၵေႃႈ လၢႆးဢၼ်ႁဝ်းႁဵတ်းယူႇမိူဝ်ႈလဵဝ် မၼ်းၵေႃႈဢမ်ႇၸႂ်ႈယၢပ်ႇဢႃႈ။ ဢဝ်မႃးယၢင်ႈတူၺ်း မၼ်းၸဵပ်းၵူၼ်ႈၶိုၼ်ႈမွႆႈၵႅၼ်ႇမႃးတီႈတူဝ်ၼႆၵေႃႈ ဢၼ်ယမ်ယမ်မၼ်းၼႆၵေႃႈ မၼ်းမႃးတီႈၶႃၵေႃႈဢမ်ႇၸႂ်ႈၶႃ မႃးတီႈတူဝ်ၵေႃႈဢမ်ႇၸႂ်ႈတူဝ် မႃးတီႈႁူဝ်ၵေႃႈဢမ်ႇၸႂ်ႈႁူဝ် မႃးတီႈတွင်ႉၵေႃႈဢမ်ႇမီးတွင်ႉ မၼ်းပဵၼ်ဢၼတ်ႉတ မၼ်းဢမ်ႇၸႂ်ႈတူဝ်ၵဝ် ၵေႃႈႁဵတ်းၸိူင်ႉၼႆၵၼ်။ ၵေႃႈၼႆ သွင်မႃး ၸႂ်တီႈမၼ်းပူင်ႉပိဝ် ၵႃႈဝႃႈၵႃႈပဵၼ် ဝူၼ်ႉတၢင်းလင် ပွင်ႇတၢင်းၼႃႈ ၵမ်းပေႃးယဝ်ႉၵေႃႈ ဢမ်ႇဝူၼ်ႉသင် ၸႂ်ၼႆႉၵေႃႈ ဢမ်ႇထိင်းလႆႈ ၸႂ်ၼႆႉၵေႃႈ ဢမ်ႇၸႂ်ႈၸႂ်ၵဝ် ဢၼတ်ႉတ။ ၵေႃႈၼႆ သၢမ်မႃး မၢင်ၶိင်ႇမၢင်ၶၢဝ်းမၢင်ယၢမ်းၼႆႉၵေႃႈ ပျေႃႇပျေႃႇမူၼ်ႈမူၼ်ႈ သိူဝ်းသိူဝ်း ယုမ်ႉၶူဝ်ၶူဝ် မၢင်ၶိင်ႇမၢင်ၶၢဝ်းမၢင်ယၢမ်းၼႆႉၵေႃႈ ၶီၸႂ်မွင်ၸႂ် ၸႂ်ဢမ်ႇလီ ၸႂ်ႁုၵ်ႉၸႂ်ႁၢႆႉ ၶႂ်ႈႁွင်ႉၶႂ်ႈႁႆႈ မၢင်ၶိင်ႇမၢင်ၶၢဝ်းမၢင်ယၢမ်းၵေႃႈ လီဢိူဝ်ႈၸႃႉ။ ၵူၺ်းၵႃႈ မၼ်းပဵၼ်ႁိုဝ်ၸိုဝ်ႈမႃးၵေႃႈ လၢႆးၼႆႉ တုၵ်ႉၶမၼ်းပေႃႇမႃးၵေႃႈ ယႃႇပေၵူဝ် သုၶပေႃႇမႃးၼႆႉၵေႃႈ ယႃႇပေၼႅတ်ႈၸူမ်း ဢူႉပဵၵ်ႉၶႃပေႃႇမႃးၼႆႉၵေႃႈ ယႃႇပေၶၢၼ်ႉ ယူႇၵပ်းတုၵ်ႉၶၵေႃႈ ယႃႇပေၵူဝ် တုၵ်ႉၶၼႆႉ တူၺ်းႁႂ်ႈမၼ်းသုတ်း တူၺ်းႁႂ်ႈမၼ်းသဵင်ႈ တူၺ်းႁႂ်ႈမၼ်းမူတ်းၵႂႃႇ ယၢၵ်ႈတူၺ်းၵႂႃႇတိၵ်းတိၵ်း မၼ်းမႃးၼမ်ၵိူဝ်ၵေႃႈ မၼ်းၸဵဝ်းယဝ်ႉၵၼ်ၼၼ်ႉ။ ထိုင်တီႈၵမ်းလိုၼ်းသုတ်းမႃးၼႆႉၵေႃႈ ၸဵပ်းၼႆႉၵေႃႈ ဢမ်ႇၸႂ်ႈၵဝ် ဢၼတ်ႉတ၊ တုၵ်ႉၶၶၢၼ်ၸႂ်ယူႇၼႆႉၵေႃႈ ဢမ်ႇၸႂ်ႈၵဝ် ဢၼတ်ႉတ။ ႁဵတ်းၸိူင်ႉၼႆၵႂႃႇတိၵ်းတိၵ်းၵၼ်ၼႃႇ။ တႄႇဝႃႈ သမ်ႇမႃႇတိတ်ႉထိ ထမ်းမီးႁၼ် သမ်ႇမႃႇသင်ႇၵပ်ႉပ ထမ်းၸႂ်ႁူႉ ထမ်းမီးႁၼ် ႁၼ်တုၵ်ႉၶ ထမ်းၸႂ်ႁူႉဝႃႈ တုၵ်ႉၶပဵၼ်ဢၼတ်ႉတ ထမ်းမီးႁၼ်ၸဵပ်း ထမ်းၸႂ်ႁူႉဝႃႈ ၸဵပ်းပဵၼ်ဢၼတ်ႉတ ထမ်းမီးႁၼ်ႁဵတ်ႇၸဵပ်း ႁဵတ်ႇတုၵ်ႉၶ ထမ်းၸႂ်ႁူႉ ႁဵတ်ႇၸဵပ်း ႁဵတ်ႇတုၵ်ႉၶၼႆႉ ပဵၼ်ဢၼတ်ႉတ။ ႁဵတ်ႇဢၵျွင်းၸဵပ်း ဢၵျွင်းတုၵ်ႉၶၼၼ်ႉ ပဵၼ်ႁူဝ်ၵဝ် ၶႃၵဝ် ပဵၼ်မိုဝ်းၵဝ် တူဝ်ၵဝ် ပဵၼ်ၸႂ်ၵဝ် ၸဵပ်းၵဝ်။ ႁဵတ်ႇသုၶသမ်ႉ ဢမ်ႇမီးႁူဝ် မီးၶႃ ဢမ်ႇမီးမိုဝ်း မီးတူဝ် ဢမ်ႇမီးၸႂ် ဢမ်ႇမီးၸဵပ်း မၼ်းပဵၼ်ဢၼတ်ႉတ။ ၼႆႉၵေႃႈ ဝူၼ်ႉယၢဝ်းယၢဝ်း ၶၢဝ်းယၢမ်းၼိုင်ႈ ယႃႇပေဝႃႈၽႂ်း ယႃႇပေဝႃႈထိူင်း ႁၼ်လႄႈသင် ဝူၼ်ႉလႄႈသင် ႁႂ်ႈမၼ်းပေႃးၽဵင်ႇပဵင်းၵၼ်ၵႂႃႇ ဝူၼ်ႉတေႃႇထိုင်ၸဵပ်းၼၼ်ႉပေႃးသုတ်း ဝူၼ်ႉတေႃႇထိုင်တုၵ်ႉၶၼၼ်ႉပေႃးသုတ်း တတ်းတေႃႇထိုင်ဢတ်ႉတၼၼ်ႉပေႃးတူၵ်းပုတ်းၶၢတ်ႇၵႂႃႇ။ ဢၼ်လႂ်တီႈမၼ်းပုတ်းပွၵ်ႈၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ႁႂ်ႈႁဝ်းပေႃးမေႃဝူၼ်ႉဝၢင်း တႅပ်းတတ်းပဵၼ်ဢၼတ်ႉတလႆႈ။